วิทยุกระจายเสียงแห่งประเทศไทย จังหวัดเชียงใหม่ AM 1476 กิโลเฮิรตซ์ สถานีวิทยุภาคภาษาชาติพันธุ์แห่งเดียวในประเทศไทย ที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน การปกครองระบอบประชาธิปไตยจะมีความมั่นคงก้าวหน้าเพียงใด ขึ้นอยู่กับการที่ประชาชนชาติ รู้จักสิทธิ เสรีภาพ ทำหน้าที่ตามความรับผิดชอบและมีคุณธรรม เมื่อมีความคิดเห็นที่แตกต่าง เราจึงต้องเรียนรู้และแก้ปัญหาไปด้วยกัน ด้วยความสามัคคีปรองดองของคนไทยทั้งชาติ เพื่อก้าวสู่ประชาธิปไตยที่มั่นคง รู้สิทธิ รู้หน้าที่ ตามวิถีประชาธิปไตย ฮัลโหล สวัสดีครับ สวัสดีค่ะ จากไหนครับ คุณคือผู้โชคดีที่ได้รับเงินสด 1 ล้านบาท แต่ต้องโอนค่าธรรมเนียมมาก่อน 5,000 บาทนะคะ หลังจากนั้นทางเราจะทำการโอนเงินกลับไปให้ค่ะ จริงเหรอครับ จริงเหรอครับ งั้นเดี๋ยวผมโอนค่าธรรมเนียมไปให้นะครับ ขอเลขบัญชีด้วยครับ ได้ค่ะ คุณโชคดีมากนะคะ รีบโอนค่าธรรมเนียมมาก่อนได้เลยค่ะ หยุดก่อน นายจะเชื่อจริงๆ เหรอ นี่มันหลอกกันชัดๆ เลย ฮะ จริงเหรอ หลอกยังไงอะ นั่นสิเธอ ลองคิดดูสิว่าเราจะได้รับเงินล้านจากอะไรล่ะ ในเมื่อไม่ได้ไปเสี่ยงโชค หรือลุ้นรางวัลอะไรเลย จำไว้ ไม่มีใครให้เงินเราฟรีๆ โดยที่เราไม่รู้ตัวหรอกนะ แถมยังให้โอนค่าธรรมเนียมไปให้ก่อนอีก คุณคะ เราไม่ได้โกงนะคะ โอนมาก่อน เดี๋ยวพิสูจน์ได้ค่ะ ไม่เอาละ ไม่เอาละ ผมไม่เชื่อ ผมไม่เชื่อ ไม่โอน ไม่โอน ไม่คุยด้วยละ กลโกงมีทุกที่ จำให้ขึ้นใจ อย่าเชื่อ อย่าคุย อย่าโลภ อย่าโอน ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ฝนตกหนัก น้ำท่วม ภัยธรรมชาติที่เราหลีกเลี่ยงไม่ได้ แต่เราสามารถเตรียมตัวให้พร้อมเพื่อความปลอดภัยของทุกคนในครอบครัวได้ ก่อนน้ำมา เตรียมตัวให้พร้อม เก็บของสำคัญขึ้นที่สูง เช่น เอกสารสำคัญ เงินสด และสิ่งของจำเป็นอื่นๆ และถ้าหากบ้านอยู่ในพื้นที่เสี่ยง ให้ติดตามข่าวสารจากทางราชการอย่างใกล้ชิด เตรียมไฟฉาย แบตเตอรี่สำรอง วิทยุสื่อสาร และยาสามัญประจำบ้านไว้ให้พร้อม และอย่าลืมตรวจสอบเส้นทางอพยพที่ใกล้ที่สุดด้วย ขณะเกิดน้ำท่วม อย่าเดินฝ่าน้ำที่ไหลแรง หลีกเลี่ยงการสัมผัสกระแสไฟฟ้า และหากต้องอพยพ ให้ปฏิบัติตามคำแนะนำของเจ้าหน้าที่อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อม ก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ပီႈၼွင်ႉၶဝ်သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် สวท. ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတၢင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီၵႂႃႇၵႆၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ สวท. ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ တၢင်းႁူႉဢိတ်းဢွၼ်ႇၼိုင်ႈ ၵူၺ်းၵေႃႈ ယႃႇပေထၢင်ႇမၼ်းတိူၼ်ႈ။ တၢင်းႁူႉသင်ဝႃႈ လီလႆႈ ႁွမ်ဝႆႉ ၼႂ်းၸႂ်ႁဝ်း မိူၼ်ၼင်ႇ ၽူႈၶဝ် တေႃႇမဵတ်ႉၶွင်လိၼ်ဢွၼ်ႇ ၵဵပ်းတွမ် ၵမ်းဢိတ်းဢိတ်း တေႃႇပေႃး ၵေႃႇတင်ႈလႆႈ လွၼ်ႉပုၵ်ႇ မိူၼ်ၼင်ႇ ယၢတ်ႇၼမ်ႉလၢႆမဵတ်ႉ ၵဵပ်းႁွင်ႉဝႆႉ ဢမ်ႇလိုမ်းဢမ်ႇဝၢႆး တေႃႇပေႃး တဵမ်ဢုမ် ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶဝ် ႁႂ်ႈမေႃႁဵၼ်းႁူႉ ပၢႆးႁူႉပၺ်ႇၺႃႇ ၵႂႃႇလႆႈလွႆးသေၵမ်းၶႃႈၼႃႈ။ ၵိူတ်ႇမႃးတီႈလိၼ်မႄႈမိူင်းတႆး ၵိူတ်ႇမႃးလႆႈပဵၼ်ၸိူဝ်ႉၶိူဝ်းတႆး ၵိူတ်ႇမႃးလႆႈပဵၼ်လုၵ်ႈမႄႈတႆး ၼိူဝ်ႉတင်းတူဝ်ၸႂ်ၼၢင်းၼႆႉ ပဵၼ်တႆး ပဵၼ်တႆးၶႃႈယဝ်ႉ။ သွၼ်ႁဵၼ်းတိုၵ်းဢဝ်လုၵ်ႈလၢႆးတႆး လဵပ်ႈႁဵၼ်းလူဢၢၼ်ႇပပ်ႉပိုၼ်းတႆး ၵွပ်ႈၼင်ႇႁၵ်ႉသႃၾိင်ႈၶိူဝ်းတႆး ၼိူဝ်ၼႂ်းတူဝ်ၸႂ်ၼၢင်းၼႆႉ ႁၵ်ႉတႆး ႁၵ်ႉတႆးၶႃႈယဝ်ႉ။ ပုၼ်ႈၽွၼ်းၼၢင်း ဢၼ်မီးတႃႇၼိူဝ် ၸိူဝ်ႉၶိူဝ်းပုၼ်ႈၽွၼ်းၼၢင်း ဢၼ်မီးတႃႇၼိူဝ် ဝၢၼ်ႈမိူင်းၼၢင်း ၼၢင်းၼႆႉၶတ်းၸႂ်ၸွႆႈႁပ်ႉ ႁႂ်ႈလႆႈမီးၽွၼ်းလီတႃႇပုၼ်ႈတႆး ၽဝၼၢင်း တေမီးဝႆႉတႃႇၸိူဝ်ႉၶိူဝ်း ၽဝၼၢင်း တေမီးဝႆႉတႃႇဝၢၼ်ႈမိူင်းဢေႃႈ။ ၼမ်ႉၸႂ်ႁၵ်ႉၼိူဝ်ၸိူဝ်ႉၸၢတ်ႈ ပဵၼ်ႁိုဝ်ပဵၼ်ၼၢင်း တိုၼ်းၼမ်ပၼ်ယွင်ႈ ၵွပ်ႈၼၢင်းၼႆႉပဵၼ်တႆး။ ၵိူတ်ႇမႃးတီႈလိၼ်မႄႈမိူင်းတႆး ၵိူတ်ႇမႃးလႆႈပဵၼ်ၸိူဝ်ႉၶိူဝ်းတႆး ၵိူတ်ႇမႃးလႆႈပဵၼ်လုၵ်ႈမႄႈတႆး ၼိူဝ်တင်းတူဝ်ၸႂ်ၼၢင်းၼႆႉ ပဵၼ်တႆး ပဵၼ်တႆးၶႃႈယဝ်ႉ။ သွၼ်ႁဵၼ်းၽိုၵ်းဢဝ်လိၵ်ႈလၢႆးတႆး လဵပ်ႈႁဵၼ်းလူဢၢၼ်ႇပပ်ႉပိုၼ်းတႆး ၵွပ်ႈၼင်ႇႁၵ်ႉသႃၾိင်ႈၶိူဝ်းတႆး ၼိူဝ်ၼႂ်းတူဝ်ၸႂ်ၼၢင်းၼႆႉ ႁၵ်ႉတႆး ႁၵ်ႉတႆးၶႃႈယဝ်ႉ။ ပုၼ်ႈၽွၼ်းၼၢင်း ဢၼ်မီးတႃႇၼိူဝ် ၸိူဝ်ႉၶိူဝ်းပုၼ်ႈၽွၼ်းၼၢင်း ဢၼ်မီးတႃႇၼိူဝ် ဝၢၼ်ႈမိူင်းၼၢင်း ၼၢင်းၼႆႉၶတ်းၸႂ် မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶႃႈ တင်းသဵင်ႈၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ႁူပ်ႉထူပ်းၸွမ်းၵၼ်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶႃႈ မူႇၶၢဝ်ၼူၼ်းၶႃႈဢေႃႈ။ မိူဝ်ႈၼႆႉထိုင်မႃးၼႂ်းဝၼ်းၽတ်းထီႉ 11 လိူၼ်ထူၼ်ႈ 9 2025 ပီတႆး 2119 ပီၵေႃးၸႃႇ 1387 ၶုၶႃႈ။ ထိုင်မႃးလိူၼ် 10 လွင်ႈ 4 ၶမ်ႈ ၸွမ်းၼင်ႇတၢင်းမိူင်းၸိုင်ႈထႆး ၼႂ်းဝၼ်းမိူဝ်ႈၼႆႉၶႃႈ။ ႁူပ်ႉထူပ်းၸွမ်းၵၼ်သေ ဢွၼ်တၢင်းၼႆႉၼႆၼၼ်ႉၶႃႈ ႁဝ်းၶႃႈၶႂ်ႈဢဝ်မႃးပႃးတင်းၶၢဝ်ႇငၢဝ်းၾိင်ႈၾႃႉရႃႇသီႇ ဢဝ်မႃးၾၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈဢေႃႈ။ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ တွၼ်ႈတႃႇၼႂ်းဝၼ်းထီႉ 11 ၼႂ်းဝၼ်းမိူဝ်ႈၼႆႉၼၼ်ႉၼႆၸိုင် ၾူၼ်တေၸၢင်ႈတူၵ်းလူင်းမႃး ႁူဝ်ပၢၵ်ႇမၼ်း 70 ၼႂ်းပိုၼ်ႉတီႈၼႆၼၼ်ႉၶႃႈ။ ယဝ်ႉၵေႃႈတေမီးၾူၼ်တူၵ်းမၢင်ပိုၼ်ႉတီႈၼမ်ၼႆၶႃႈ မိူၼ်ၼင်ႇတၢင်းၸႄႈတွၼ်ႈ မႄႈႁွင်ႈသွၼ်ၶႃႈ ၵဵင်းမႂ်ႇ လမ်းပုၼ်း လမ်းပၢင်း ၽယဝ်း မိူင်းၽႄႈ သုၶူဝ်ထႆး လႄႈ မိူင်းတၢၵ်ႇ ၵမ်ႇၽႅင်ႇၽဵတ်ႉ ၽိၸိတ်ႉ ၽိသၼုလူၵ်ႈၶႃႈ။ လူမ်းၵတ်းလူမ်းယဵၼ်တေမီးတီႈ 23 ထိုင် 25 ဢူင်းသႃသႄႇလ်သီႇယတ်ႉသ်ၶႃႈ။ ဝၢႆးဝၼ်းတေမီး 30 ထိုင် 33 ဢူင်းသႃသႄႇလ်သီႇယတ်ႉသ် ၼႆၼၼ်ႉၶႃႈဢေႃႈ။ ၼႂ်းၶၢဝ်းတၢင်း 7 ဝၼ်းတၢင်းၼႃႈၼၼ်ႉ ၾူၼ်ၵေႃႈတေလူတ်းယွမ်းလူင်းမၢင်ပိုၼ်ႉတီႈ မၢင်တီႈၵေႃႈတေၼမ် ၾၢင်ႉၵၼ်ဝႆႉ ယၢမ်းၽွင်းတေႃႈလဵဝ် ယႃႇပေၵႂႃႇဢႅဝ်ႇလႄႇတီႈၼမ်ႉထူမ်ႈၼမ်ႉၼွင်း ယႃႇပေၵႂႃႇဢႅဝ်ႇလႄႇတီႈၼမ်ႉတူၵ်းတၢတ်ႇ ၸဵမ်ၸိူဝ်းၼႆႉ ၵူဝ်ၸၢင်ႈမီးၼမ်ႉႁူၺ်ႈၼမ်ႉႁွင်ႈ ၵိုင်ႉၵၢင်ႉၼွင်းလူင်းမႃး ၵူဝ်ၸၢင်ႈပဵၼ်ၽေးၵိုင်ႉၵၢင်ႉ ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ ယၢမ်းၽွင်းတေႃႈလဵဝ် ဢွင်ႈတီႈဢႅဝ်ႇလႄႇတီႈပဵၼ်ၼမ်ႉတူၵ်းတၢတ်ႇၼၼ်ႉၼႆႉ ပိူၼ်ႈၵေႃႈၵိုတ်းလိုဝ်ႈၵိုတ်းယင်ႉဝႆႉ ဢမ်ႇပၼ်ဢႅဝ်ႇလႄႇ ၼႆၼၼ်ႉၶႃႈ။ ၼင်ႇႁိုဝ်ပေႃးတေမီးလွင်ႈလွတ်ႈၽေး တွၼ်ႈတႃႇၵူၼ်းဢႅဝ်ႇလႄႇၵၼ် ၵူႈၵေႃႉၵူႈၵူၼ်း ၼႆၼၼ်ႉၶႃႈ။ ယဝ်ႉၵေႃႈ ပေႃးဝႃႈတေႁေႃႈလူတ်ႉႁေႃႈၵႃး ၼႂ်းၶၢဝ်းတၢင်းမိုၼ်ႈၼႃႇ တၢင်းၸၼ်ၼႃႇ မိုၼ်ႈၼႃႇ ၸဵမ်ၸိူင်ႉၼင်ႇၼႆ ပီႈၼွင်ႉၶဝ်ၵေႃႈ ထုၵ်ႇလီလႆႈဝႆႉၾၢင်ႉ ၼႆၼၼ်ႉၶႃႈ။ ပေႃးဝႃႈမီးလူတ်ႉၾူဝ်းဝီးလ်ၼႆၵေႃႈ လူဝ်ႇလႆႈၸႂ်ႉတင်းသီႇလေႃႉၼၼ်ႉၶႃႈၼႃႇၼေႃႈ။ တီႈတႄႉမၼ်းမီးသီႇလေႃႉယူႇ ၵူၺ်းၵႃႈ မၼ်းတေၸႂ်ႉတွၼ်ႈတႃႇသွင်လေႃႉႁႃႉ သီႇလေႃႉ ၸိူင်ႉၼင်ႇၼႆၶႃႈ။ မၼ်းၵေႃႈတေမီး သင်ၸိူဝ်ႉဝႃႈ ဢမ်ႇလူင်ႉလႅၼ်ႇၸွမ်းသဵၼ်ႈတႃႈသၢႆတၢင်းၼၼ်ႉၼႆၵေႃႈ ဢမ်ႇတၢပ်ႈလူဝ်ႇႁေႃႈၵႂႃႇ ၼင်ႇႁိုဝ်မၼ်းပေႃးတေလွတ်ႈၽေး ၼႆၼၼ်ႉၶႃႈ။ ႁၼ်ၶၢဝ်ႇငၢဝ်းၵူႈဝီႈၵူႈဝၼ်းၼႆႉၵေႃႈ တေႁၼ် ဢမ်ႇဝႃႈတေပဵၼ်ၽေးၵိုင်ႉၵၢင်ႉ လူၺ်ႈလွင်ႈတၢင်းဝႃႈ မဝ်းယဝ်ႉ ႁေႃႈလူတ်ႉႁေႃႈၵႃး ၵေႃႈၸၢင်ႈပဵၼ်ၽေးၵိုင်ႉၵၢင်ႉလႆႈ လူၺ်ႈလွင်ႈတၢင်းႁေႃႈလူတ်ႉႁေႃႈၵႃး လူၺ်ႈတၢင်းဢမ်ႇပႆႇလူင်ႉလႅၼ်ႇလီ ဢမ်ႇၼၼ်ၵေႃႈ ၵုမ်ႇလဵၼ်ႈၾူၼ်း ၸဵမ်ၸိူဝ်းၼႆႉၵေႃႈ ပဵၼ်ၽေးၵိုင်ႉၵၢင်ႉလႆႈ ၼႆၼၼ်ႉၶႃႈ ပီႈၼွင်ႉၶဝ်။ ပေႃးပဵၼ်လူတ်ႉၶိူင်ႈ ဢမ်ႇသႂ်ႇမွၵ်ႇႁူဝ်ႁႄႉၽေး မွၵ်ႇႁူဝ်ၵၼ်ၼွၵ်ႉၼၼ်ႉၼႆၵေႃႈ တေၸၢင်ႈပဵၼ်ၽေးလႆႈထႅင်ႈ မိူၼ်ၵၼ်။ ပေႃးဝႃႈပဵၼ်ၽေးၵိုင်ႉၵၢင်ႉမႃး ႁူဝ်ၼႆႉလမ်ႇလွင်ႈၼႆၵေႃႈ ပိူဝ်ႈမၼ်းမီးဢွၵ်းဢေႃဝႃႈ သဵၼ်ႈလိူတ်ႈလၢႆလွင်ႈလႄႈ ဢၼ်ၼႆႉ ၵူႈတီႈမၼ်းလမ်ႇလွင်ႈၶႃႈ။ ၵူၺ်းၵႃႈဝႃႈ ပေႃးၵႂႃႇတုမ်ႉတိူဝ်ႉသႂ်ႇဢွၵ်းဢေႃၼၼ်ႉၼႆၸိုင် မၼ်းတေယၢပ်ႇၶႃႈၼေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈႁႂ်ႈသႂ်ႇ ပီႈၼွင်ႉၶဝ် ပေႃးဝႃႈၶပ်းလူတ်ႉၶိူင်ႈ လူဝ်ႇလႆႈသႂ်ႇမွၵ်ႇႁူဝ်ႁႄႉၽေး မွၵ်ႇၵၼ်ၼွၵ်ႉ ဢၼ်ဝႃႈၼၼ်ႉၶႃႈ။ ၼွၵ်ႉဢၼ်ဝႃႈၼၼ်ႉၵေႃႈ ၶိုဝ်းမၼ်းတေၼွၵ်ႉ မၼ်းတေၼၼ်ႉၼႃႇ ၵူဝ်မၼ်းၵွႆ ၵူဝ်မၼ်းတႅၵ်ႇၼၼ်ႉ ငၢႆႈငၢႆႈၼၼ်ႉၶႃႈၼေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ် တိုၼ်းလူဝ်ႇလႆႈသႂ်ႇဝႆႉၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ပေႃးတေၵႂႃႇတႃႈပႆတၢင်းတၢင်းလႂ် ယႃႇလိုမ်းၶႃႈၼေႃႈ မၢႆၾူၼ်းႁိပ်ႈၼႅတ်ႉ လူဝ်ႇလႆႈတွင်းဝႆႉၼႆၼၼ်ႉၶႃႈ။ မၢႆၾူၼ်းႁိပ်ႈၼႅတ်ႉၵေႃႈ မိူၼ်ၼင်ႇဝႃႈ ၸဝ်ႈၼႃႈတီႈ ပလိၵ်ႈၶဝ်ႁႃႉ ၼႆၼၼ်ႉၵေႃႈ 191 ၶႃႈ ဝႃႈပဵၼ်ၼႂ်းမိူင်းၸိုင်ႈထႆးၶႃႈၵၼ်ၼေႃႈ။ ၵမ်းပီႈၼွင်ႉၶဝ်ဝႃႈ မိူင်းႁဝ်းၼႆႉ ဢမ်ႇၸႂ်ႈယူႇၼႆ ဢမ်ႇတေဝႃႈထႅင်ႈ မၼ်းတိုၼ်းတေမီးၵူၼ်းမဵဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ယူႇဝၢၼ်ႈလႂ်မိူင်းလႂ်ၵေႃႈ လူဝ်ႇလႆႈႁူႉဝႆႉဝႃႈ မၢႆၾူၼ်းႁိပ်ႈၼႅတ်ႉ ၸုမ်းပရႁိတႁႃႉ ၸုမ်းၶႅၵ်ႇလီပၢင်ၸႃႉပိူၼ်ႈႁႃႉ ၸုမ်းၵႅတ်ႇၶႄၽႆး ပဵၼ်မၢႆၾူၼ်းဢီႈသင်ၼၼ်ႉၶႃႈၼႃႇၼေႃႈ။ ပေႃးပဵၼ်တၢင်းမိူင်းထႆးလႄႈ ပိူၼ်ႈၵေႃႈတိုၼ်းႁူႉငၢႆႈၼႃႇ။ ပေႃးဝႃႈပဵၼ်ၵိုင်ႉၵၢင်ႉ ပဵၼ်ၽေးၵိုင်ႉၵၢင်ႉဝႃႈ ၵပ်းသိုပ်ႇၵႂႃႇတီႈ 1669 တေမီးလူတ်ႉ ဢႅမ်ႇပူႇလႅၼ်ႉ ဢမ်ႇၼၼ်ၵေႃႈ ဝီႇဝေႃႇ ဝီႇဝေႃႇၼၼ်ႉ မႃးႁပ်ႉၼၼ်ႉၶႃႈၼႃႇၼႆႉ ႁႂ်ႈၽႂ်းတီႈသုတ်းၼႃႇၶႃႈ။ ယဝ်ႉၵေႃႈ ယႃႇပေတူၵ်းၸႂ် လူဝ်ႇလႆႈတင်ႈသမႃႇထိၵွၼ်ႇ ယဝ်ႉၵေႃႈ ထူဝ်းႁႃပိူၼ်ႈၼေႃႈ။ ဢမ်ႇၸႂ်ႈဝႃႈ ထူဝ်းႁႃပိူၼ်ႈ ယဝ်ႉၵေႃႈ တူၵ်းၸႂ်ႁႂ်ႈၼႆ ပိူၼ်ႈၵေႃႈတေဢမ်ႇႁူႉဝႃႈ မၼ်းပဵၼ်လွင်ႈတၢင်းဢီႈသင် မၼ်းတေၼၢၼ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ် လူဝ်ႇလႆႈ ၼိုင်ႈ လူဝ်ႇလႆႈမီးသမႃႇထိ တင်ႈမၼ်ႈႁႂ်ႈလီၵွၼ်ႇ ၸင်ႇၵွႆႈၵပ်းသိုပ်ႇၵႂႃႇ တီႈပိူၼ်ႈ ၵပ်းတိူင်ႇလၢတ်ႈၼႄပိူၼ်ႈဝႃႈ မီးလွင်ႈတၢင်းၸိူင်ႉႁိုဝ် ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ 191 ၵေႃႈ ပဵၼ်ႁူင်းပလိၵ်ႈ ၸိူင်ႉၼင်ႇၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈၼၼ်ႉၵေႃႈ 199 ၼႆႉၵေႃႈပဵၼ် ၵေႃႈတေမီးထႅင်ႈႁႂ်ႈၼႆၼၼ်ႉၶႃႈၼႃႇၼေႃႈ။ လၢႆလွင်ႈလၢႆဢၼ်ၶႃႈ ႁဝ်းလူဝ်ႇလႆႈႁူႉဝႆႉၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ် လွင်ႈတၢင်းၸိူဝ်းၼႆႉၵေႃႈ လမ်ႇလွင်ႈၼႅၼ်ႈၼႆၼၼ်ႉၶႃႈ။ ၵႂႃႇတီႈလႂ်ယူႇတီႈလႂ်ၵေႃႈ လူဝ်ႇလႆႈၾၢင်ႉဝႆႉတႃႇသေႇ ၾၢင်ႉဝႆႉၶႅၼ်းလီလိူဝ်သေ ဝႆႉၾၢင်ႉၼၼ်ႉ လမ်ႇလွင်ႈၼႅၼ်ႈၼႆၼၼ်ႉၶႃႈ။ ယဝ်ႉၵေႃႈ ယၢမ်းၽွင်းတေႃႈလဵဝ် မၼ်းပဵၼ်ၶၢဝ်းၾူၼ်ၼႆၶႃႈ။ တိူဝ်ႉၾူၼ်ဢိတ်းၼိုင်ႈ ယၢမ်းၾူၼ်ဢိတ်းၼိုင်ႈၵေႃႈ ၵူဝ်ၸၢင်ႈပဵၼ်ဝတ်း ယူႇဢမ်ႇလီ ၵိၼ်ဢမ်ႇဝၢၼ် ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸဵပ်းၸွမ်းၼိူဝ်ႉၸွမ်းလုပ်ႇ ၸဵမ်ၸိူဝ်းၼႆႉၵေႃႈ တေပဵၼ်ၶႃႈၼေႃႈ။ ပီႈၼွင်ႉၶဝ်ၵေႃႈ လူဝ်ႇလႆႈလူလွမ်တူၺ်းထိုင် ပၢႆးယူႇလီၵၼ်ၸွမ်း ယဝ်ႉၵေႃႈ ယူတ်းယႃႁႂ်ႈၶိုတ်းတၼ်းၼႆၶႃႈ။ ယူႇဢမ်ႇလီ ၵိၼ်ဢမ်ႇဝၢၼ် လူဝ်ႇလႆႈၵႂႃႇႁူပ်ႉထူပ်းမေႃယႃၶႃႈၼႃႇ။ မေႃယႃဢၼ်ဝႃႈၼၼ်ႉၵေႃႈ မၼ်းၵေႃႈတေမီးထႅင်ႈၵွၼ်ႇ မေႃယႃၽၢႆႇဢီႈသင်ၼႆၶႃႈ။ ႁဝ်းပဵၼ်ဢီႈသင် ႁဝ်းၵေႃႈလူဝ်ႇလႆႈႁူႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၵႂႃႇယူတ်းယႃမေႃယႃမၢင်ဢၼ်ၼႆ မၼ်းၵေႃႈ မေႃယႃတႄႉၸႂ်ႈယူႇ ၵူၺ်းၵႃႈ ပေႃးဝႃႈၵႂႃႇႁႃမေႃယႃ ဢၼ်တီႈမၼ်းပဵၼ်ယွတ်ႈယႃၾၢႆႇလႂ်ၾၢႆႇၼၼ်ႉၼၼ်ႉ မၼ်းတေတိူဝ်းလီ တိူဝ်းၶႅမ်ႉလီ ယဝ်ႉၵေႃႈ မၼ်းၵေႃႈတေယွတ်ႈယႃၶိုတ်းတၼ်းလႆႈလီ ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ လမ်ႇလွင်ႈၼႅၼ်ႈ ၼႆၼၼ်ႉၶႃႈ။ ထႅင်ႈလွင်ႈၼိုင်ႈၵေႃႈ လူဝ်ႇလႆႈမီးလွင်ႈဝူဝ်းသႂ်သႅၼ်သႂ် တေဢဝ်တူဝ်ႁဝ်းၶႃႈ တီႈႁိူၼ်းတီႈယူႇႁဝ်းၶႃႈ ၸဵမ်ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ ဢၼ်ၼႆႉ လမ်ႇလွင်ႈၼႅၼ်ႈၶႃႈၼႃႇ ၵေႃႈမႃးၾၢၵ်ႇတွၼ်ႈၸူးထိုင် ၵူႈၵေႃႉၵူႈၵူၼ်း ၼႆၼၼ်ႉၶႃႈ။ လွင်ႈယူႇလီ လွင်ႈယူႇလီၼၼ်ႉ မၼ်းယူႇတီႈႁဝ်းၶႃႈ ၶိုင်ပွင်ႁဵတ်းသၢင်ႈ ၼႆၼၼ်ႉၶႃႈ။ ယဝ်ႉၵေႃႈ လွင်ႈလွတ်ႈၽေးၼၼ်ႉ မၼ်းၵေႃႈယူႇတီႈႁဝ်းၶႃႈ မီးသတိ ၼၼ်ႉၶႃႈၼႃႇၼေႃႈ၊ မီးသတိ မီးသတိတင်ႈမၼ်ႈ ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉယူႇတႃႇသေႇ ၸိူင်ႉၼင်ႇၼႆၵေႃႈ ဢဝ်မႃးၾၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃး ၽဵင်းၵႂၢမ်း ဢမ်ႇလိုမ်းမႂ်းလႆႈ ၼႆၼၼ်ႉၶႃႈ ၼိုင်ႈၽဵင်းၵႂၢမ်းၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶဝ် ဢၼ်ယွၼ်းမႃးၵေႃႈ တေပဵၼ်ပီႈၼွင်ႉတၢင်းမိူင်းၵွၵ်ႇၶဝ်ပုၼ်ႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်မႃးၼႆႉ ပိူၼ်ႈဝႃႈ ၵႂႃႇၵိၼ်ၼမ်ႉလဝ်ႈသူႇရႃႇၼႆႉ ႁႂ်ႈလိုမ်းၶဝ်ၼႆဝႃႈ၊ ၽိူဝ်ႇၵိၼ်ၵႂႃႇၵိၼ်မႃးၼၼ်ႉ ၼိုင်ႈၶႅၼ်းၶုၵ်းၸႂ်လႆႈလိူဝ်သေၵဝ်ႇၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ၸွင်ႇပီႈၼွင်ႉၶဝ်ဝႃႈၸိူင်ႉၼၼ်ၶႃႈႁႃႉ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃးဝႃႈ ဢမ်ႇလိုမ်းမႂ်းလႆႈၼႆၶႃႈ။ ႁဝ်းၶႃႈၵေႃႈ သိုပ်ႇငိၼ်းထွမ်ႇၸွမ်းၵၼ်ၶႃႈၼႃႈ။ တူၺ်းထိုင်တၢင်းႁၵ်ႉ တီႈၼႂ်းငဝ်းတူင်ႉၼၼ်ႉ ပေႉၶေႃႈၶူမ် ၵွပ်ႈမႃးတိူဝ်းမႅၼ်ႈယၢပ်ႇ ဝႃႈပၢၼ်ဢွၼ်ႇၸၢႆး ထူပ်းဝႆႉယၢမ်းမိူဝ်ႈလဵဝ်။ မီးတၢင်းႁၵ်ႉၵေႃႈ ဢမ်ႇမီးငိုၼ်းမီးၶမ်း ၵုမ်းႁေႃပၼ်ၼၢင်းလႆႈ ၼႂ်းၸၢတ်ႈပၢၼ်ႁႃတၢင်းသွင် တေယိုတ်းၶိုၼ်းထွႆၶိုၼ်း တၢင်းႁၵ်ႉတႄႉတႄႉ ပေႉၵိၼ်ၸႂ် တိုၵ်ႉလိပ်းတိုၵ်ႉလႅင်း တေလိုမ်းၼၢင်းတႄႉၵေႃႈ ၸိုင်သမ်ႉလိုမ်းဢမ်ႇလႆႈ။ တိုၵ်ႉၸႂ်ထိုင်မႂ်း ၶႂ်ႈယူႇၸမ်မႂ်း 24 ၸူဝ်ႈမူင်း ၵေႃႉႁၵ်ႉႁူၺ်။ တႃႇၵဝ်ယႃႇထူပ်းမႂ်း တႃႇၵဝ်ယႃႇႁၼ်မႂ်း တႃႇႁႃသွင်ၵေႃႉယႃႇ ႁူႉၸၵ်းၵၼ် ပဵၼ်ၸူႉၵၼ်။ ၵူၼ်းထၢၼ်ႈဢွၼ်ႇၸိုင်ႈၸၢႆး ႁၵ်ႉၸႅတ်ႈၸၢင်ႇၵေႃႈလၢႆ ယွၼ်ႉပိူဝ်ႈငိုၼ်းၶမ်း တတ်းၶၢတ်ႇၵႂႃႇလွႆးလွႆး။ ၸၢႆးႁွမ်မိုဝ်းယွၼ်း ဝႆႈၽြႃးၵူႈၸွင်ႇ ၵွင်မူးၵူႈတီႈတီႈ ယွၼ်းသူးမီးငိုၼ်း ယွၼ်းသူးမီးၶမ်း ၶႂ်ႈပဵၼ်သထေးယူႇသေတႃႉၵေႃႈ ၵူၺ်းၽဝဢွၼ်ႇၸၢႆး ၵူဝ်ႈၵူမ်ႈၵူဝ်ႈသၢႆ လဵင်ႉတွင်ႉဢွၼ်ႇၵူၺ်းလႄႈ ယိင်းဢိူၺ်း။ တူၺ်းထိုင်တၢင်းႁၵ်ႉ တီႈၼႂ်းငဝ်းတူင်ႉၼၼ်ႉ ပေႉၶေႃႈၶူမ် ၵွပ်ႈမႃးတိူဝ်းမႅၼ်ႈယၢပ်ႇ ဝႃႈပၢၼ်ဢွၼ်ႇၸၢႆး ထူပ်းဝႆႉယၢမ်းမိူဝ်ႈလဵဝ်။ မီးတၢင်းႁၵ်ႉၵေႃႈ ဢမ်ႇမီးငိုၼ်းမီးၶမ်း ၵုမ်းႁေႃပၼ်ၼၢင်းလႆႈ ၼႂ်းၸၢတ်ႈပၢၼ်ႁႃတၢင်းသွင် တေယိုတ်းၶိုၼ်းထွႆၶိုၼ်း တၢင်းႁၵ်ႉတႄႉတႄႉ ပေႉၵိၼ်ၸႂ် တိုၵ်ႉလိပ်းတိုၵ်ႉလႅင်း တေလိုမ်းၼၢင်းတႄႉၵေႃႈ ၸိုင်သမ်ႉလိုမ်းဢမ်ႇလႆႈ။ တိုၵ်ႉၸႂ်ထိုင်မႂ်း ၶႂ်ႈယူႇၸမ်မႂ်း 24 ၸူဝ်ႈမူင်း ၵေႃႉႁၵ်ႉႁူၺ်။ တႃႇၵဝ်ယႃႇထူပ်းမႂ်း တႃႇၵဝ်ယႃႇႁၼ်မႂ်း တႃႇႁႃသွင်ၵေႃႉယႃႇ ႁူႉၸၵ်းၵၼ် ပဵၼ်ၸူႉၵၼ်။ ၵူၼ်းထၢၼ်ႈဢွၼ်ႇၸိုင်ႈၸၢႆး ႁၵ်ႉၸႅတ်ႈၸၢင်ႇၵေႃႈလၢႆ ယွၼ်ႉပိူဝ်ႈငိုၼ်းၶမ်း တတ်းၶၢတ်ႇၵႂႃႇလွႆးလွႆး။ ၽြႃးၵူႈၸွင်ႇ ၵွင်မူးၵူႈတီႈတီႈ။ ယွၼ်းသူးမီးငိုၼ်း ယွၼ်းသူးမီးၶမ်း ၶႂ်ႈပဵၼ်သထေးယူႇသေတႃႉၵေႃႈ ၵူၺ်းပေႃးဝႃႈ ဢွၼ်ႇၸၢႆး ၵူဝ်ၵူမ်ႈၵူဝ်သၢႆ လဵင်ႉတွင်ႉဢွၼ်ႇၵူၺ်းလႄႈ ၵူဝ်ယိင်းဢၢႆပိူၼ်ႈ။ ဢူဝ်း တႃႉၵဝ်ယႃႇထူပ်းမႂ်း တႃႉၵဝ်ယႃႇႁၼ်မႂ်း တႃႇႁႃသွင်ၵေႃႈယႃႇ ႁူႉၸၵ်းၵၼ် ပဵၼ်ၸူႉၵၼ်။ ၵူၼ်းၽၢၼ်ဢွၼ်ႇၸိုင်ႈၸၢႆး ႁၵ်ႉၸႅတ်ႈၸၢင်ႇၵေႃႈလၢႆ ယွၼ်ႉပိူဝ်ႈငိုၼ်းၶမ်း တတ်းၶၢတ်ႇၵႂႃႇလွႆးလွႆး။ ဢူဝ်း တႃႉၵဝ်ယႃႇထူပ်းမႂ်း တႃႉၵဝ်ယႃႇႁၼ်မႂ်း တႃႇႁႃသွင်ၵေႃႈယႃႇ ႁူႉၸၵ်းၵၼ် ပဵၼ်ၸူႉၵၼ်။ ၵူၼ်းၽၢၼ်ဢွၼ်ႇၸိုင်ႈၸၢႆး ႁၵ်ႉၸႅတ်ႈၸၢင်ႇၵေႃႈလၢႆ ယွၼ်ႉပိူဝ်ႈငိုၼ်းၶမ်း တတ်းၶၢတ်ႇပႅတ်ႈလွႆးလွႆး။ မွင်ၸႂ်ၶီၸႂ် ဢမ်ႇၸၢင်ႈလိုမ်းမႂ်းလႆႈ။ ဢေႃႈၶႃႈ ဢမ်ႇလိုမ်းမႂ်းလႆႈၼႆၶႃႈ။ မၢင်ပွၵ်ႈမၢင်လႂ်မႃးၼႆႉ ၵႃႈၶႂ်ႈယူတ်းယႃၸိူင်ႉႁိုဝ်ၵေႃႈယဝ်ႉၼႆၶႃႈ မၼ်းၸၢင်ႈလိုမ်းၵၼ်လႆႈၼႆၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ လွင်ႈတၢင်းပီႈဢေႇ ဢၼ်မီးတီႈၵၼ် လွင်ႈတၢင်းဢၼ်ႁဝ်းၶႃႈယၢမ်ႈယူႇမူၼ်ႈၸွမ်းၵၼ် လွင်ႈတၢင်းဢၼ်ႁဝ်းၶႃႈၸႂ်ႉၶၢဝ်းယၢမ်းၸူဝ်ႈၵႅပ်ႉၵမ်းဢွၼ်ႇသေ လႆႈမီးတီႈ လွင်ႈမူၼ်ႈသိူဝ်းၸွမ်းၵၼ် ၸူဝ်ႈၵႅပ်ႉၵမ်းဢွၼ်ႇ လွင်ႈတၢင်းႁဝ်းၶႃႈမီးလွင်ႈၸႃႉႁူမ်ႈၶီ လီႁူမ်ႈသိူဝ်းၸွမ်းၵၼ်ၼႆ မၼ်းၵေႃႈတေမီး ၸွမ်းၵၼ်ၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၶႃႈ ၸိူင်ႉၼင်ႇၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူင်ႉၼင်ႇၼႆၼႆႉၼႆၶႃႈ ပေႃးႁဝ်းတေၵႂႃႇလၢတ်ႈပၼ်ပိူၼ်ႈဝႃႈ လိုမ်းမၼ်းလႃႈ မၼ်းပဵၼ်သင် ပေႃးမၼ်းလိုမ်း ႁဝ်းၵေႃႈဢမ်ႇၸၢင်ႈဝႃႈ။ ယွၼ်ႉၼၼ်လႄႈ ၵွပ်ႈၼၼ်ၼႆၼၼ်ႉၶႃႈ လွင်ႈတၢင်းၸိူဝ်းၼႆႉ မၼ်းယူႇတီႈၵူၼ်းတၢင်ႇၵေႃႉ ယူႇတီႈၵူၼ်းသွင်ၵေႃႉၵူၺ်း။ ႁဝ်းၵႂႃႇလၢတ်ႈၵေႃႈ ပေႃးပိူၼ်ႈဢမ်ႇၽၢတ်ႇၵၼ်လႆႈၵေႃႈ ဢမ်ႇၸၢင်ႈႁိုဝ်၊ ႁဝ်းၵႂႃႇလၢတ်ႈႁႂ်ႈပိူၼ်ႈႁၵ်ႉၵၼ်ၵေႃႈ ပေႃးပိူၼ်ႈဢမ်ႇၶႂ်ႈယူႇၸွမ်းၵၼ်ၵေႃႈ ဢမ်ႇၸၢင်ႈႁိုဝ် ၼႆၶႃႈ။ မၼ်းၵေႃႈပဵၼ်လွင်ႈတၢင်းႁၵ်ႉၼႆႉ ႁၵ်ႉဢၼ်ဝႃႈၼၼ်ႉ မၼ်းမီးတီႈပွင်ႇမၼ်းၼမ်ၼႅၼ်ႈၼႆၶႃႈ။ ဢမ်ႇႁူႉဝႃႈႁဝ်းတေၵႂႃႇပွင်ႇပဵၼ်ၸိူင်ႉႁိုဝ်ၼႆၶႃႈ။ မၢင်ၵေႃႉၵေႃႈ ႁၵ်ႉလႆႈၶႅၼ်း၊ မၢင်ၵေႃႉၵေႃႈ ႁၵ်ႉလႆႈႁႂ်ႈပၼ်ႁႂ်ႈၶဝ်တင်းသိူဝ်း၊ ၶဝ်ၶႂ်ႈၵႂႃႇယူႇၸွမ်းၽႂ်ၵေႃႈယဝ်ႉ ၵွပ်ႈပိူဝ်ႈႁဝ်းႁၵ်ႉၶဝ်။ ဢၼ်ၼႆႉလႄႈ ၵမ်ႈဢေႇၶႃႈၼေႃႈ။ မၢင်ပွၵ်ႈၵေႃႈ ၶႂ်ႈယဝ်ႉမၼ်းယဝ်ႉလႄႈ ႁဝ်းဢမ်ႇၸႂ်ႈပၢၼ်ဢွၼ်တီႈၵၼ် ၸိူင်ႉၼႆၵေႃႈ ၸၢင်ႈပဵၼ်လႆႈ။ ဝႆႉသေၵွၼ်ႇ ၵဵဝ်ႇၵပ်းလွင်ႈတၢင်းၼႆႉ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵၼ်ထႅင်ႈၵွၼ်ႇၼႆၼၼ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ၶၢဝ်ႇငၢဝ်းဢီႈသင်လႃႇၼႆၵေႃႈ ၵႆႉၵႆႉမႃးလၢတ်ႈပၼ် မိူဝ်ႈၵႆႈပီႈၼွင်ႉၶဝ်ထၢမ် ၾိင်ႈၾႃႉရႃႇသီႇ လၢတ်ႈၵႂႃႇယဝ်ႉၼႆၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈ။ မႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းၵၼ်ၶႃႈဢေႃႈၼႆ ၶႃႈၸႂ်ဢဝ်မႃးၾၢၵ်ႇပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈထႅင်ႈၼႆၼၼ်ႉၶႃႈ။ မႃးတူၺ်းၼႆၼၼ်ႉၶႃႈ ၵူၼ်းလူင်ပွႆႇလုၵ်ႈဢွၼ်ႇယူႇဝႆႉၼႂ်းၵႃးသေ ၵႂႃႇႁႃႁဵပ်း သမ်ႉဢဝ်ၾႆးမႆႈပႅတ်ႈၼႆၼၼ်ႉၶႃႈ။ တီႈၸႄႈတွၼ်ႈၼၶွၼ်းရႃႇၸသီႇမႃး မိူင်းထႆးၶႃႈၼေႃႈ။ ၼႆႉၼႆၶႃႈ ၵူၼ်းလူင်ဢဝ်လုၵ်ႈဢွၼ်ႇၼွၼ်းဝႆႉၼႂ်းၵႃးသေ ဢွၵ်ႇၵႂႃႇႁႃႁဵပ်းၼႂ်းထိူၼ်ႇၶႃႈ။ ႁမ်ႉသင်ႇတေႃႇၼၼ်ႉၶႃႈ ၵႃးလမ်းၼၼ်ႉ ႁမ်ႉပဵၼ်ၾႆးလုၵ်ႉမႆႈသေ လုၵ်ႈဢွၼ်ႇၵေႃႈ လႆႈလူႉတၢႆၵႂႃႇၼႂ်းမုၵ်ႉၾႆး တီႈၼႂ်းၵႃးၼၼ်ႉၸွမ်းၼႆၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၵေႃႈ ၼႂ်းၶၢဝ်ႇပိူၼ်ႈတႅမ်ႈဝႆႉဝႃႈ ပူၼ်ႉမႃးမိူဝ်ႈဝၼ်းထီႉ 8 လိူၼ်ထူၼ်ႈ 9 2025 ၵၢင်ၼႂ် မွၵ်ႈ 8 မူင်းပၢႆ တီႈဝၢၼ်ႈၼႃးၶူၵ်ႉ ဢိူင်ႇတၶဵၼ်း ၸႄႈဝဵင်းတၢၼ်ႇၶုၼ်ထူတ်ႉၼၼ်ႉ ၼႆၼၼ်ႉၶႃႈ။ တီႈတၢၼ်ႇၶုၼ်ထူတ်ႉ မီးၵူၼ်းလူင်သီႇၵေႃႉ ပႃးတင်းလုၵ်ႈဢွၼ်ႇၸၢႆးထႅင်ႈ 3 ၶူပ်ႇသေ ၵႂႃႇႁႃႁဵပ်းၼႂ်းထိူၼ်ႇ။ ၵူၼ်းလူင်ၶဝ်သီႇၵေႃႉ ဢဝ်လုၵ်ႈဢွၼ်ႇၼွၼ်းပႂ်ႉဝႆႉၼႂ်းၵႃးသေ ဢွၼ်ၵၼ်ၶဝ်ႈၵႂႃႇၼႂ်းထိူၼ်ႇၶႃႈ။ ယူႇၵမ်းၼိုင်ႈ လႆႈငိၼ်းသဵင်တႅၵ်ႇၽူင်ႉလင်မႃးသီႇၵမ်းလႄႈ ၸိူဝ်းၶဝ်လႅၼ်ႈဢွၵ်ႇမႃးတူၺ်း လႆႈႁၼ်ၾႆးမႆႈၵႃးၶဝ် မီးၸဝ်ႈၼႃႈတီႈၶဝ်မႃးမွတ်ႇၾႆးပၼ် ၵူၺ်းၵႃႈဝႃႈ လၢၼ်ဢွၼ်ႇၶဝ်တႄႉၵေႃႈ လႆႈလူႉတၢႆၵႂႃႇၼႂ်းၾႆးမႆႈၼၼ်ႉ ဢွၼ်ၵၼ်ၼႅင်ႈၸႂ်သေ ဢွၼ်ၵၼ်ႁွင်ႉသႅၼ်ႇႁွင်ႉႁႆႈဝႆႉယူႇၼႆၼၼ်ႉၶႃႈဢေႃႈ။ ၵူၼ်းဝၢၼ်ႈႁိမ်းၼၼ်ႉလၢတ်ႈဝႃႈ လႆႈႁၼ်ၾႆးမႆႈၵႃး ၼႂ်းမၼ်းမီးလုၵ်ႈဢွၼ်ႇ ၵူၺ်းၵႃႈပဵဝ်ၾႆးလုၵ်ႉႁႅင်းၼႃႇလႄႈ ဢမ်ႇၸၢင်ႈၸွႆႈၶႃႈ။ ၸင်ႇလႆႈႁွင်ႉၸုမ်း ဢၼ်ပိူၼ်ႈၶႄမွတ်ႇၾႆးၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်မႃးၸွႆႈ ၽၢႆႇမွတ်ႇၾႆးၶဝ်ၵေႃႈ မႃးၶႄၾႆးၸွႆႈ ၶိုင်ႈၸူဝ်ႈမူင်းယဝ်ႉၼႆၼၼ်ႉၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ၸင်ႇလႆႈမွတ်ႇၵႂႃႇၼၼ်ႉၶႃႈၼႃႇၼေႃႈ။ ၸဝ်ႈၼႃႈတီႈၵေႃႈ ၸႅတ်ႈထၢမ်တူၺ်းၵူၼ်းသီႇၵေႃႉ ဝႃႈလုၵ်ႈဢွၼ်ႇၼၼ်ႉ ပေႃႈမႄႈ ဢွၵ်ႇၶဝ်တၢင်း ဢွၵ်ႇတၢင်းဝႆႉ ဢၼ်ၼႆႉၶႃႈ ဢဝ်မႃးၽၢၵ်ႇဝႆႉတီႈပႃႈၶဝ် ယၢမ်းၶၢဝ်းၾူၼ်ၼႆႉ ၵူၼ်းဝၢၼ်ႈၶဝ်ၵႆႉဢွၵ်ႇၵႂႃႇႁႃႁဵပ်းၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵႆႉဢွၵ်ႇၵႂႃႇႁႃႁဵပ်းၼႆၼၼ်ႉၶႃႈ။ ၼႂ်းထိူၼ်ႇလႄႈမိူဝ်ႈၼၼ်ႉ ပႃႈၶဝ်လႄႈတင်းဢူၺ်းၵေႃႉႁိူၼ်း ၸမ်ၸၼ်ဢွၼ်ၵၼ်ၵႂႃႇႁႃႁဵပ်းၵၼ်ၼၼ်ႉၶႃႈ။ ယဝ်ႉၵေႃႈ ဢဝ်လုၵ်ႈဢွၼ်ႇဝႆႉၼႂ်းၵႃး ဢမ်ႇထၢင်ႇဝႃႈတေပဵၼ်ၸိူင်ႉၼႆ ယွၼ်ႉသင်လႄႈ ၾႆးမႆႈပႅတ်ႈၼႆၵေႃႈ ဝူၼ်ႉဢမ်ႇပႆႇပွင်ႇ။ ၽၢႆႇၸဝ်ႈၼႃႈတီႈၶဝ်ၵေႃႈ ဢဝ်တူဝ်ၶၢပ်ႈတူဝ်တၢႆလုၵ်ႈဢွၼ်ႇ သူင်ႇႁူင်းယႃသေ တေသိုပ်ႇၵူတ်ႇထတ်းတူၺ်း လွင်ႈတၢင်းဢၼ်လႆႈၾႆးမႆႈၼၼ်ႉ ထႅင်ႈၵမ်းၼိုင်ႈ ၸိူင်ႉၼင်ႇၼႆၶႃႈဢေႃႈ။ လွင်ႈတၢင်းဢၼ်ၼႆႉၵေႃႈ လီဢီးလူမွင်ၸႂ် ယဝ်ႉၵေႃႈ လူဝ်ႇလႆႈၾၢင်ႉဝႆႉၶႃႈ ပီႈၼွင်ႉၶဝ် ယႃႇပေလႃႈလီ ဢဝ်လုၵ်ႈဢွၼ်ႇဝႆႉၼႂ်းလူတ်ႉၼႂ်းၵႃးၼႆၼၼ်ႉၶႃႈၼေႃႈ။ မၼ်းပဵၼ်ၽေး ၵႆႉၵႆႉႁၼ် ၶႂ်ႈဝႃႈၵူႈပီပီယဝ်ႉၼႆၼၼ်ႉၶႃႈ။ မၢင်ပွၵ်ႈမႃး ၵိုတ်းဝႆႉၸူဝ်ႈၵႅပ်ႉၵမ်း မႄႈ ပေႃႈဢူႈမႄႈၶဝ်ဝႃႈ ၵူၼ်းလူင်ၶဝ် ဢွၵ်ႇၵႂႃႇတၢင်ႇတီႈမႃးၼႆ ၵႃးႁၢမ်ႈသတၢတ်ႉဝႆႉ လွင်ႈၸႂ် ႁၢမ်ႈၸပ်း ပိုတ်ႇၵၢၵ်ႇသေႃးမၼ်းဝႆႉၸိူင်ႉၼႆ မၢင်ပွၵ်ႈမၢင်လႂ်မႃးၼႆ ၵမ်းမႃးၼႆ မၼ်းၸၢင်ႈပဵၼ်ၽေးၵိုင်ႉၵၢင်ႉ လၢႆလၢႆလွင်ႈလၢႆဢၼ်ၶႃႈ။ ယွၼ်ႉပိူဝ်ႈၼၼ် လွင်ႈတၢင်းဢၼ်ၼႆႉ ႁဝ်းၶႃႈလူဝ်ႇလႆႈၾၢင်ႉဝႆႉ ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈၾႆးမႆႈၼႆၶႃႈ ၼႂ်းလူတ်ႉၵႃး ဢဝ်လုၵ်ႈဢွၼ်ႇမႆႈပႃးၵႂႃႇၸွမ်းၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၼႆႉၵေႃႈပဵၼ်ထႅင်ႈၼိုင်ႈလွင်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၵေႃႈမီးထႅင်ႈဢၼ်ၼိုင်ႈၼႆၶႃႈ ၵူၼ်းၼုမ်ႇတႆးတီႈ ဢၼ်ၼႆႉဢွၼ်ၵႂႃႇတၢင်းမိူင်းတႆးဢိတ်းဢွၼ်ႇၼိုင်ႈၶႃႈၼေႃႈ။ ၵူၼ်းၼုမ်ႇတႆးတူၼ်ႈတီးၵေႃႉၼိုင်ႈ ၺႃးၵူၼ်း PNA ပျီႇတူႉၸိတ်ႉပဢူဝ်းၶဝ် ပေႃႉထုပ်ႉတၢႆ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 9 2025 ၼႆၼၼ်ႉၶႃႈ။ တီႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉ ၵူၼ်းၼုမ်ႇတႆးၵေႃႉၼိုင်ႈ ၺႃးၵူၼ်းၼႂ်းၸုမ်းသိုၵ်းပဢူဝ်း PNA ပျီႇတူႉၸိတ်ႉပဢူဝ်းၶဝ် ပေႃႉထုပ်ႉၼႆၼၼ်ႉၶႃႈဢေႃႈ။ ၵေႃႈၶဝ်ၵေႃႈလၢတ်ႈတီႈၽူႈဢဝ်ၶၢဝ်ႇၶဝ်ဝႃႈ ၵူၼ်းၼုမ်ႇတႆးၼႆႉ ဢႃႇယုမွၵ်ႈ 30 ပၢႆ ၺႃးၵူၼ်းႁႃႈၵေႃႉ ဢၼ်ၶဝ်လၢတ်ႈဝႃႈပဵၼ်သိုၵ်းပဢူဝ်းၼၼ်ႉ ပေႃႉထုပ်ႉတၢင်းၶိုၼ်ႈလွႆၽြႃးသႅင်ၶဵဝ်ၼႆၶႃႈ မႄႈသဵင်ႈတွင်ႇၼၼ်ႉၶႃႈၼႃႇၼေႃႈ။ မိူဝ်ႈၶမ်ႈဝၼ်းထီႉ 6 လိူၼ်ထူၼ်ႈ 9 2025 ၼၼ်ႉၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ယၢမ်းလဵဝ် တၢင်းဝဵင်းတူၼ်ႈတီးၵေႃႈ ၵႂႃႇလႂ်မႃးလႂ်ၵေႃႈ တေၺႃးသိုၵ်းပဢူဝ်း PNA ဢဝ်ႁူမ်ႇလူမ်ႈဝႆႉ ၵူၺ်းၵႃႈဝႃႈ ဢၼ်ဢဝ်ဢမ်ႇၼၢတ်ႈသိုၵ်း ဢဝ်ၵူၼ်းၼမ် ပေႉၵိၼ်ၵူၼ်းဢေႇ ႁႃႈၵေႃႉတေႃႇၼိုင်ႈၵေႃႉၼႆႉ ဢမ်ႇထုၵ်ႇလီလႆႈပဵၼ်။ ၶဝ်ယင်းထုၵ်ႇလီတူၺ်းပၼ် ႁႂ်ႈၵူၼ်းမိူင်းၵႂႃႇငၢႆႈလူမ်ၸႂ်ထႅင်ႈလူးၵွၼ်ႇၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၵေႃႈ ႁၼ်ပေႉၵိၼ်ၵူၼ်းမိူင်းၸိူင်ႉၼႆ ၵႂႃႇလႂ်မႃးလႂ်ၵေႃႈ ဢမ်ႇလွတ်ႈၽေး ဝၢၼ်ႈႁဝ်းမိူင်းႁဝ်းၵေႃႈ ယူႇယၢပ်ႇၶၢၼ်ၸႂ်မႃးတိၵ်းတိၵ်းယဝ်ႉၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၵေႃႈ လူဝ်ႇလႆႈဝႆႉၾၢင်ႉၵၼ်ၸွမ်းၼႆၼၼ်ႉၶႃႈ။ ဢေႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၼႆႉၵေႃႈ ဢဝ်မႃးၾၢၵ်ႇပၼ်ထႅင်ႈ ပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈ။ ၵႂႃႇလႂ်ပႆလႂ်ၵေႃႈ ႁႂ်ႈၾၢင်ႉၵၼ်ဝႆႉ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၵႆႈ ႁဝ်းၶႃႈၵေႃႈ ထွမ်ႇတူၺ်း ဢမ်ႇလိုမ်းမႆႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ဢမ်ႇလိုမ်းလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ထွမ်ႇတူၺ်းထႅင်ႈ ဢၼ်ၼွင်ႉသၢဝ်ႁဝ်းၶဝ် ယွၼ်းမႃးၼႆၼၼ်ႉၶႃႈ ဝႃႈတၢင်းပဵၼ်မဝ်းႁၵ်ႉၼႆၶႃႈ။ သိုပ်ႇငိၼ်းထွမ်ႇၸွမ်းၵၼ်ၵွၼ်ႇၶႃႈ။ မႃးၶႃႈ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် ၼွင်ႉသၢဝ် ယွၼ်းၵၼ်ၶဝ်ႈမႃးၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈၶႃႈ။ ၵမ်းၼႆႉ မႃးထွမ်ႇတူၺ်းၶၢဝ်ႇငၢဝ်းၶႃႈ။ ယၢမ်းၽွင်းတေႃႈလဵဝ် ဝၢၼ်ႈႁဝ်းမိူင်းႁဝ်းၼႆႉ မၼ်းဢမ်ႇၼိမ်သဝ်းသေဢမ်ႇၵႃး ၵႂႃႇလႂ်ပႆလႂ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၼႆၼၼ်ႉၶႃႈ။ ၵေႃႈတေလႆႈႁူပ်ႉထူပ်းႁၼ်ဝႃႈ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 9 2025 ၼၼ်ႉၼႆၶႃႈ ဢိင်ၼိူဝ်ၶၢဝ်ႇဢၼ်ပိူၼ်ႈႁၢႆးငၢၼ်းမႃးဝႆႉၼၼ်ႉ ယၢမ်းၶၢဝ်းယၢမ်းၵၢင်ဝၼ်း 2 မူင်း လုၵ်ႈယိင်းဢွၼ်ႇ ၵူၼ်းပွၵ်ႉၼိုင်ႈ ဝဵင်းၵၢတ်ႇလေႃႉၼႆၶႃႈ ဢၼ်တေၵႂႃႇႁိူၼ်းၼၢႆးၶဝ် ဢၼ်ယူႇတီႈပွၵ်ႉ 10 ၵူၺ်းၵႃႈဝႃႈ ႁိူၼ်းၼၢႆးၶဝ်ၼၼ်ႉ ၵေႃႈဢမ်ႇထိုင်ႁိူၼ်း ၶဝ်ၵေႃႈဢမ်ႇပွၵ်ႈမႃးထိုင်ႁိူၼ်း ႁၢႆဝႆႉ တိတ်းတေႃႇၵေႃႈဢမ်ႇလႆႈ။ ၵူၼ်းႁိူၼ်းမႆႈၸႂ် ၵူဝ်ၺႃးသိုၵ်းမၢၼ်ႈ တီႉၵႂႃႇၽိုၵ်းၵၢၼ်သိုၵ်းၼႆၼၼ်ႉၶႃႈ။ ၼုမ်ႇယိင်းဢၼ်ႁၢႆတူဝ်ၵႂႃႇၼၼ်ႉ ၸိုဝ်ႈႁွင်ႉဝႃႈ ယုၼ်းဢီးထူၺ်းၼႆၼၼ်ႉၶႃႈ။ ပီႈၼွင်ႉၶဝ် ပဵၼ်လုၵ်ႈယိင်း ၵူဝ်ႇၽႃႇရုတ်ႉၼႆၶႃႈ လႄႈ မႁၼ်ႇၼီႇၼႆၶႃႈ။ ဢေႃႈ မၼ်းၼၢင်းႁၢႆၵႂႃႇၼႆႉ ပဵၼ်ၽွင်းပေႃႈမႄႈဢမ်ႇယူႇႁိူၼ်း တိုၵ်ႉဢွၵ်ႇတၢင်းၵႂႃႇဝဵင်းတူၼ်ႈတီးယူႇ လႆႈႁူႉၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ၵွပ်ႈပိူဝ်ႈၼၼ်ၵေႃႈ ဢၼ်ပဵၼ်မႄႈၵေႃႈလၢတ်ႈဝႃႈ လႆႈတၢင်းၵပ်းသိုပ်ႇၵၼ် ၵမ်းလိုၼ်းသုတ်း မိူဝ်ႈမၼ်းဢွၵ်ႇႁိူၼ်းၵႂႃႇၸူးၼၢႆးၶဝ်ၼၼ်ႉ ဝၢႆးသေၼၼ်ႉၵေႃႈ ၵပ်းသိုပ်ႇၾူၼ်းႁႃၵေႃႈဢမ်ႇလႆႈ ၵႂႃႇထၢမ်တူၺ်းတီႈဢူၺ်းၵေႃႉမၼ်းၸိူဝ်းၼၼ်ႉၵေႃႈဢမ်ႇႁၼ်။ လုၵ်ႈၶႃႈတိုၵ်ႉမီးဢသၢၵ်ႈ 16 ၶူပ်ႇၵူၺ်း ပၢႆႈၸွမ်းမၢဝ်ႇတႄႉ ဢမ်ႇပဵၼ်လႆႈၶႃႈ ယွၼ်ႉဝႃႈမၼ်းဢမ်ႇဢဝ်သင်ၵႂႃႇသေမဵဝ်းၼႆၶႃႈ။ ပႃးၵႂႃႇမိုဝ်းထိုဝ်ၾူၼ်းလုၵ်ႈလဵဝ်ၶႃႈ မႆႈၸႂ်ၵူဝ်ၵႂႃႇၺႃးတီႈ ၵႂႃႇၽိုၵ်းၵၢၼ်သိုၵ်းႁႃႉ သင်ႁႃႉ ၸိူင်ႉၼင်ႇၼၼ်ဢေႃႈ ၼႆၼၼ်ႉၶႃႈ။ ဢၼ်ၼႆႉၵေႃႈပဵၼ်မႄႈလႄႈ ငဝ်းလၢႆးဝၢၼ်ႈမိူင်းၵေႃႈဢမ်ႇၼိမ်သဝ်းလီ လုၵ်ႈဢွၼ်ႇၵေႃႈ ဢမ်ႇမီးလွင်ႈႁူမ်ႇလူမ်ႈၶႃႈ ဝၢၼ်ႈႁဝ်းမိူင်းႁဝ်း ယၢမ်းၽွင်းတေႃႈလဵဝ်ၼၼ်ႉၶႃႈ။ ၼႆၵေႃႈ ပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၵေႃႈ ပီႈၼွင်ႉႁဝ်းၶဝ်ၵေႃႈ လူဝ်ႇလႆႈဝႆႉၾၢင်ႉၵၼ်ၼၼ်ႉၶႃႈၼႃႇၼေႃႈ။ ပေႃးပဵၼ်သေၸိူဝ်ႉသေလွင်ႈၼႆႉ ဢမ်ႇမီးၽႂ်ဢဝ်ပုၼ်ႈၽွၼ်းလႆႈၶႃႈ။ ယွၼ်ႉပိူဝ်ႈၼၼ် လူဝ်ႇလႆႈမီးလွင်ႈၾၢင်ႉဝႆႉ ႁင်းၽႂ်ႁင်းမၼ်းၼၼ်ႉ တေလီလိူဝ်သေပိူၼ်ႈၶႃႈ။ မႃးထၢၼ်ႈ မႃးထိုင်ၵဵဝ်ႇၵပ်းလွင်ႈဝတ်းဝႆၵၼ်ၵွၼ်ႇၼႆၶႃႈ။ ဝတ်းဝႆၼၼ်ႉ ပေႃးဝႃႈပီႈၼွင်ႉႁဝ်းၶဝ် ပဵၼ်ႁႅင်းၵၢၼ်ၸုပ်ႈလႂ်ၼႆ ႁဝ်းၶႃႈတေလႆႈႁူႉတူဝ်ၸဝ်ႈၵဝ်ႇဝႃႈ ႁဝ်းၶႃႈပဵၼ်ဝတ်းဝႆ ၸႂ်ႉဝႆႉဝတ်းဝႆ ႁႅင်းၵၢၼ်ၸုပ်ႈလႂ်ၼႆၼၼ်ႉၶႃႈ။ ပေႃးဝႃႈပဵၼ်ၸုပ်ႈဢၼ်ၼႆၶႃႈ ဝတ်းပပ်ႉသီဢၢႆႇ သီၶဵဝ်ၼၼ်ႉ မူတ်းဢႃႇယုၵႂႃႇၼႆၼၼ်ႉၸိုင် တေႃႈလဵဝ်ပိူၼ်ႈတေႃႇပၼ်ၶႃႈ ပဵၼ်တေႃႇပၼ် ပီႈၼွင်ႉၶဝ်ၵေႃႈ ၵပ်းသိုပ်ႇၵႂႃႇတီႈၸုမ်းႁႅင်းၵၢၼ် ဢမ်ႇၼၼ်ၵေႃႈ ၸုမ်းၶွမ်ႇပၼီႇ ဢၼ်ပိူၼ်ႈႁွင်ႉႁပ်ႉလႆႈ လႄႈ ပီႈၼွင်ႉၶဝ်တမ်းၸႂ်ၼၼ်ႉ ၵႂႃႇယိုၼ်ႈတီႈၼၼ်ႈလႆႈ။ ၶၵ်ႉတွၼ်ႈမၼ်းၸိူဝ်းၼၼ်ႉ ပိူၼ်ႈၵေႃႈတေၵပ်းသိုပ်ႇႁႃပီႈၼွင်ႉႁဝ်းၶဝ်ၶႃႈ။ တွၼ်ႈတႃႇၸဝ်ႈၸိူဝ်းဢၼ်လူင်းဝႆႉလၢႆးၸိုဝ်ႈ လႆႈဝႆႉၼဵမ်းလိတ်ႉမၼ်းယဝ်ႉၸိူဝ်းၼၼ်ႉၵေႃႈ တေႁၢင်ႈႁႅၼ်းၶၵ်ႉတွၼ်ႈ တွၼ်ႈတႃႇတေၵႂႃႇၵူတ်ႇၸႅတ်ႈပၢႆးယူႇလီ သိုဝ်ႉဝႂ်ၵမ်ႉၵႅၼ်ႇပၢႆးယူႇလီ ၵႂႃႇၼဵၵ်းလၢႆးၼိဝ်ႉမိုဝ်းတီႈလုမ်းပလိၵ်ႈ ၵူတ်ႇၸႅတ်ႈၵူၼ်းၶဝ်ႈမိူင်း ၸဵမ်ၸိူင်ႉၼင်ႇၼႆထႅင်ႈ မီးထႅင်ႈလၢႆလွင်ႈလၢႆဢၼ်ၶႃႈဢေႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇပၼ် ၸဝ်ႈၸိူဝ်းဢၼ်ဝႃႈ ႁဝ်းၶႃႈတူၵ်းလူၼ်ႈ ႁဝ်းၶႃႈဢမ်ႇမီးဝတ်းဝႆဢီႈသင် ၸဵမ်ၸိူင်ႉၼင်ႇၼၼ်ၵေႃႈ ပေႃးဝႃႈတေပႆႁဵတ်းဝႂ်ႁႅင်းၵၢၼ်ၼႆၵေႃႈ လူင်း ႁၢင်ႈႁႅၼ်း တွၼ်ႈတႃႇတေၵဵပ်းငိုၼ်းဝႆႉသေ တွၼ်ႈတႃႇတေလူင်းၸိုဝ်ႈလႆႈယဝ်ႉၼႆၼၼ်ႉၶႃႈ။ ဢမ်ႇၼၼ် တွင်ႈထၢမ်မႃးတၢင်းၶျႅတ်ႉ ၶေႃႈၵႂၢမ်း မီးမူႇၶၢဝ်ႇၼၼ်ႉၵေႃႈလႆႈမိူၼ်ၵၼ် တေမီးၶေႃႈတွပ်ႇတေလီတီႈသုတ်း တွၼ်ႈတႃႇၽၢၵ်ႇပၼ်ပီႈၼွင်ႉၶဝ် ၵမ်းသိုဝ်ႈၵမ်းလဵဝ်ၼႆၼၼ်ႉၶႃႈ။ ပေႃးဝႃႈ ႁုပ်ႈႁူဝ်ႁုပ်ႈႁၢင်ႁႂ်ႈလႆႈမႃးလၢတ်ႈၼႆၵေႃႈ မၼ်းဢမ်ႇတွပ်ႇထုၵ်ႇမႅၼ်ႈပီႈၼွင်ႉၶဝ် ၸဵမ်ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ ၵေႃႈမႃးၽၢၵ်ႇဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈၼႃႇ။ ဢေႃႈၶႃႈ လိုဝ်ႈႁိုဝ်လိုဝ်ႈၸႂ် ထႅင်ႈထွမ်ႇတူၺ်းၽဵင်းၵႂၢမ်းၼိုင်ႈႁူဝ်ၵမ်း ႁဝ်းၶႃႈမႃးထွမ်ႇ တၢင်းႁူႉၼမ်တၢင်းႁၼ်ၵႂၢင်ႈၵၼ်ဢိတ်းဢီႈၶႃႈၼေႃႈ။ ဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃး ၶိုၼ်းၼိုင်ႈ တီႈၵဵင်းမႂ်ႇၼႆၶႃႈ။ ဢေႃႈ သိုပ်ႇထွမ်ႇၶႃႈ။ ၽႆးသွမ်ႇသွမ်ႇဢွၼ်ႇလႅင်းမိင်းမိင်းသေ ယၢမ်းၵွတ်ႇၶွတ်ႇသွတ်ႇ ယိင်းလဝ်းလဝ်းၵႃႈ ၶႅပ်းႁႃလွႆးႁႃ ၸွၵ်းဢွၵ်ႇထွင်းတီႈၼႂ်းၶလပ်ႉၵဵင်းမႂ်ႇဢိူဝ်ႈ။ ပီႈယႃႇသွၼ်ႁႅင်းႁတ်းတဵၼ်ႈဝႅၼ်ႈ မႄႈၶူင်တဵၵ်းၸႂ်သၢဝ်တိဝ်ႇၶႅၼ် သၢဝ်ဢွၼ်ႇႁႅၼ်ႁူဝ်ၶဝ်ႈလုၵ်ႉၼွၼ်း တႃဢွၼ်ႇပီႈဝဝ်းဝဝ်းလႄႈ သၢဝ်ဢွၼ်ႇႁၢင်ႈလဝ်းလဝ်း ပီႈမဝ်းလဝ်ႈႁႃႉ ပီႈမဝ်းမႂ်း ဢူဝ်ႈ လိုၵ်ႉယဝ်ႉ ၶိုၼ်းၼႆႉ ၶိုၼ်းၼႆႉ လိုၵ်ႉယဝ်ႉ ပီႈၵေႃႈၵူၼ်းငိူဝ်ႈ မႂ်းၵေႃႈၵူၼ်းငိူဝ်ႈ ဢၢင်ႈၵျေႃႇသိူဝ်ႈမူၼ်ႈ မႂ်းတိုၵ်ႉထွတ်ႇသိူဝ်ႈၶူဝ်း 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 သူပ်းဢုၼ်ႇဢုၼ်ႇဢွၼ်ႇ ငိၼ်းၸဵမ်ငိၼ်းဝၢၼ် ၼိူဝ်ႉၼုမ်ႇၼုမ်ႇဢွၼ်ႇ မီးႁွႆးသမ်ႉႁၼ် လၢႆးယွႆႈလၢႆးယမ် သမ်ႉဢုပ်ႇသူးပီႈ ၵႂၢမ်းတႆးသဵင်ပီႈလီ ပီႈယႃႇမဝ်းဝိင်ႈလိင်းပၢႆႈႁၢႆႉ မႄႈၶူင်မဝ်းသုမ်းၵၢၼ်တၢင်းဢၢႆ သၢဝ်ဢွၼ်ႇၶၢႆတူဝ်လုၵ်ႈယိင်းတႆး တႃလိူၵ်ႇပီႈမႂ်းဢၢမ်းၵေႃႈ ၸႂ်ၽိူၵ်ႇပီႈယိၼ်းၶေႃးၶူမ် ႁၵ်ႉလူမ်းႁၵ်ႉလႅင်းပီႈပေႃးၵႅၼ်ႇ ဢူဝ်ႈ သုမ်းယဝ်ႉ ၶိုၼ်းၼႆႉ ၶိုၼ်းၼႆႉ သုမ်းယဝ်ႉ ပီႈၵေႃႈ ၵေႃႈသုမ်းယဝ်ႉ မႂ်းၵေႃႈသုမ်းယဝ်ႉ ၵဵင်းမႂ်ႇၶိုၼ်းၼႆႉ ႁႃသုမ်းၼင်ႇၵၼ်ယဝ်ႉ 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 ႁႃသုမ်းၼင်ႇၵၼ်ယဝ်ႉ။ ၽႂ်သွမ်ႇသွမ်ႇဢွၼ်ႇလႅင်းမိင်းမိင်းသေ ယၢမ်းၵွတ်ႇၶွတ်ႇသွတ်ႇယိင်းလဝ်းလဝ်း ၵႃႈၶႅပ်း 505 ၸွၵ်းဢွၵ်ႇထွင်းတီႈၼၢႆႉၶလပ်ႉၵဵင်းမႂ်ႇဢိူဝ်ႈ။ ပီႈယႃႇသွၼ်ႁႅင်းႁတ်းတဵၼ်ႈလႅၼ်ႈ မႄႈၶူင်တဵၵ်းၸႂ်သၢဝ်တိဝ်ႇၶႅၼ် သၢဝ်ဢွၼ်ႇႁႅၼ်ႁူဝ်ၶဝ်ႈလုၵ်းၼွၼ်း တႃဢွၼ်ႇပီႈဝဝ်းဝဝ်းလႄႈ သၢဝ်ဢွၼ်ႇႁၢင်ႈလဝ်းလဝ်း ပီႈမဝ်းလဝ်ႈႁႃႉ ပီႈမဝ်းမႂ်း ဢူဝ်ႈ လိုၵ်ႉယဝ်ႉ ၶိုၼ်းၼႆႉ ၶိုၼ်းၼႆႉ လိုၵ်ႉယဝ်ႉ ပီႈၵေႃႈၵူၼ်းၼိူဝ်ႉ မႂ်းၵေႃႈၵူၼ်းၼိူဝ်ႉ ဢၢင်ႈၵျေႃႇသေမူတ်း မႂ်းတိုၵ်ႉထွတ်ႇသိူဝ်ႈၶူဝ်း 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 မႂ်းတိုၵ်ႉထွတ်ႇသိူဝ်ႈၶူဝ်း။ သူပ်းဢုၼ်ႇဢုၼ်ႇဢွၼ်ႇ ငိၼ်းသဵင်ငိၼ်းဝၢၼ် ၼိူဝ်ႉၼုမ်ႇၼုမ်ႇဢွၼ်ႇ မီးႁွႆးသမ်ႉႁၼ် လၢႆးယွႆႈလၢႆးယမ် သမ်ႉဢုပ်ႇသူးပီႈ ၵႂၢမ်းတႆးသဵင်ပီႈလီ။ ပီႈယႃႇမဝ်းဝိင်ႈလိင်ႈပၢႆႈႁၢႆ မႄႈၶူင်မဝ်းသုမ်းၵၢၼ်တၢင်းဢၢႆ သၢဝ်ဢွၼ်ႇၶၢႆတူဝ်လုၵ်ႈယိင်းတႆး တႃလိူၵ်ႈပီႈမႂ်းဢၢမ်းၵေႃႈ ၸႂ်ၽိူၵ်ႇပီႈယိင်းၶေႃးၶူမ် ႁၵ်ႉလူမ်းႁၵ်ႉလႅင်းပီႈပေႃးၵႅၼ်ႇ ဢူဝ်ႈ သုမ်းယဝ်ႉ ၶိုၼ်းၼႆႉ ၶိုၼ်းၼႆႉ သုမ်းယဝ်ႉ ပီႈၵေႃႈသုမ်းယဝ်ႉ မႂ်းၵေႃႈသုမ်းယဝ်ႉ ၵဵင်းမႂ်ႇၶိုၼ်းၼႆႉ ႁႃသုမ်းၼင်ႇၵၼ်ယဝ်ႉ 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 ႁႃသုမ်းၼင်ႇၵၼ်ယဝ်ႉ။ ၶႃႈ ၶိုၼ်းၼိုင်ႈတီႈၵဵင်းမႂ်ႇၶႃႈ။ ၼႆႉၵေႃႈပဵၼ်ၽဵင်းၵႂၢမ်းၶူးမူး ဢမ်ႇၼၼ်ၵေႃႈ ၸၢႆးမူး မေႃသွၼ်ႁူၺ်ႈၸွႆး ၼႆၼၼ်ႉၶႃႈ ဢဝ်မႃးႁွင်ႉၼႃႇၶႃႈ တႅမ်ႈႁွင်ႉ ၼဵတ်ႉတိင်ႇႁင်းၵူၺ်း ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၸိူင်ႉၼင်ႇၼႆၶႃႈၼေႃႈ။ ၼႆႉၵေႃႈ တေလႆႈဝႃႈ သေလၢႆတႄႉတႄႉ လွင်ႈၵတ်ႉၶႅၼ်ႇ လူင်ႉလႅၼ်ႇၼႆႉ ၼႆႉၵေႃႈ တေ ၵူၼ်းၵေႃႉၼႆႉ ၼႆၶႃႈ ၸၢႆးမူးၼႆႉၵေႃႈ လပ်ႉသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ် ၸိူင်ႉၼၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းၵတ်ႉၶႅၼ်ႇႁဝ်းၶႃႈ ၼမ်ၼမ် ဢမ်ႇဝႃႈတေပဵၼ် ၸၢႆးသၼ်လွႆ သၼ်လွႆၸဵတ်းမေးၼၼ်ႉၼႃႇၼေႃႈ။ ယဝ်ႉၵေႃႈ ၶူး ၸၢႆးမူး ၼႆၼၼ်ႉၶႃႈ ၸိူင်းလႅဝ်းၼေႃႈ။ ယဝ်ႉၵေႃႈ တေပဵၼ်ထႅင်ႈ သၶႁႃႉ သူမ်ႈၶူမ်ႁိုၼ်း လုင်းသႅင်ၸိုၼ်ႈၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ သဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 9 ၼႆႉ တေၸမ်တေၶွပ်ႈၶူပ်ႇထႅင်ႈ 14 ပီၼႆယဝ်ႉၼႆၶႃႈ။ ယဝ်ႉၵေႃႈ တေမီးထႅင်ႈၽႂ်ထႅင်ႈၼႆ ၵမ်းလူး ၶူးမူး သၼ်လွႆ သၶႁႃႉ ဢေႃႈ ၼမ်ၼႃႇၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ လိူဝ်သေၼၼ်ႉၵေႃႈ တေပဵၼ် ၽူႈႁွင်ႉၵႂၢမ်း ၸိုဝ်ႈသဵင်ယႂ်ႇလိုဝ်းလင် ၸၢႆးသၢႆမၢႆးမၢဝ်း ၸၢႆးလၢဝ်သႂ် ၸၢႆးလၢဝ်ပိူင်း ၸၢႆးသၢႆလၢဝ်ပိူင်း ၸၢႆးၸိူင်းႁၢၼ် ၼၢင်းၼုမ်ႇမၢဝ်း ၼမ်ၼႅၼ်ႈၶႃႈၼႃႇ။ ဢၼ်သဵင်ႈၵၢမ်ႇသုတ်းမုၼ်ၵႂႃႇၼႆႉၼႆႉၵေႃႈ ၵိုတ်းဝႆႉၸိုဝ်ႈလႄႈ သဵင်ၽဵင်းၵႂၢမ်းၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ တွၼ်ႈတႃႇၵူၼ်းၼုမ်ႇႁၢႆးၸၢႆးယိင်း ၵႃႈပၢၼ်မႂ်ႇၼႆႉၼႆႉၵေႃႈ ဢွၼ်ၵၼ်ၵႂႃႇ သိုဝ်ႉဢဝ်ၽဵင်းၵႂၢမ်းသေ မႃးႁွင်ႉထႅင်ႈယူႇၼႆၼၼ်ႉၶႃႈၼေႃႈ။ ၼႆႉၵေႃႈ တေပဵၼ်ၸိူင်ႉၼၼ်ၼႆၶႃႈ။ ၵူၺ်းၵႃႈ ၶႂ်ႈလၢတ်ႈဝႆႉဝႃႈ ပေႃးဝႃႈတေၵႂႃႇဢဝ်ၽဵင်းၵႂၢမ်းၵဝ်ႇမႃးႁွင်ႉၼၼ်ႉ လူဝ်ႇလႆႈၵႂႃႇတူၺ်းၵွၼ်ႇဝႃႈ ၸွင်ႇလႅင်ႇသိၼ်မၼ်း မၼ်းပဵၼ်ၵႂၢမ်းထႆးႁႃႉ ၼႆၼၼ်ႉၶႃႈၼေႃႈ။ ပေႃးပဵၼ်တၢင်းမိူင်းၼႆႉ ပေႃးဝႃႈၸႂ်ႉပိုတ်ႇၼႂ်းႁူင်းပွႆႇသဵင်ၼႆ ဢမ်ႇၸၢင်ႈပိုတ်ႇၶႃႈ။ ယွၼ်ႉပိူဝ်ႈဝႃႈ မၼ်းတေလႆႈယွၼ်းၶႂၢင်ႉ မၼ်းတေလႆႈၸၢႆႇပၼ်ပိူၼ်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈတေသိုဝ်ႉၽဵင်းၵႂၢမ်းၵဝ်ႇၵဝ်ႇမႃးႁွင်ႉၼႆၵေႃႈ လူဝ်ႇလႆႈဢဝ်ၽဵင်းၵႂၢမ်းဢၼ်တီႈမၼ်းဢမ်ႇလမ်ႇသဵင်ပိူၼ်ႈၼၼ်ႉၶႃႈၼႃႇၼေႃႈ။ မၼ်းၵေႃႈတေလီၼႆၼၼ်ႉၶႃႈ။ ၵေႃႈပၼ်ႁႅင်းၸႂ်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၼႆၶႃႈ ၼႂ်းတွၼ်ႈလိုၼ်းသုတ်းၼႆႉၼႆၶႃႈၼေႃႈ ယိင်းမူၵ်ႉၶၢဝ်ၼူၼ်း မီးဝႆႉၶူဝ်းတွၼ်ႈ ဢၼ်ၶႂ်ႈပၼ်သူ ၶႂ်ႈၽၢၵ်ႇ ၶႂ်ႈယိုၼ်ႈထိုင်သူ ၼႂ်းဝၼ်းမိူဝ်ႈၼႆႉ တေပဵၼ်ဢီႈသင်လႃႇၼႆ မႃးထွမ်ႇၸွမ်းၵၼ်ၶႃႈၼႃႈ။ ပေႃးႁၵ်ႉလႆႈပိူင်ပဵၼ်ႁဝ်းၵွၼ်ႇ ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်းလႆႈယူႇ။ ပေႃးယွမ်းႁပ်ႉလႆႈၸၢတ်ႈပၢၼ်ႁဝ်းၵွၼ်ႇ ၶဝ်မႃးတွႆႇၽၵ်းတူတၢင်းႁၵ်ႉႁဝ်းလႄႈ ၸွင်ႇၸႂ်ႈ။ ယဝ်ႉၵေႃႈ ၵူၼ်းႁဝ်းမီးလွင်ႈမုင်ႈမွင်းၾၼ်ၽႂ်မၼ်းယူႇ။ ၵူၺ်းၵႃႈ ပေႃးသဵၼ်ႈတၢင်းပႆဢမ်ႇမိူၼ်ၵၼ်ၵေႃႈ ႁူႉၵႃႈတေလႆႈၽႄၵၼ်ပႆၵေႃႉသဵၼ်ႈသဵၼ်ႈၼၼ်ႉၵူၺ်းၶႃႈ။ ႁၵ်ႉဢိူဝ်ႈ ၵူၺ်းၵႃႈဝႃႈ ပေႃးၸုၵ်းဢမ်ႇပႆႇမႅၼ်ႈတီႈမၼ်းၵေႃႈ ပႆဢွၵ်ႇမႃးႁင်းၵူၺ်းတေလီၶႃႈ။ ဢမ်ႇလူဝ်ႇယူႇထိုင်တီႈႁႂ်ႈပိူၼ်ႈပေႃးလႆႈလိုပ်ႈဢွၵ်ႇမႃးၶႃႈ ပီႈၼွင်ႉႁဝ်းၶဝ်။ ၵႃႈၶၼ်ႁဝ်းၵေႃႈ ယူႇၼႂ်းၵမ်မိုဝ်းႁဝ်းၵူၺ်း၊ ဢမ်ႇလႆႈယူႇတီႈပၢႆလိၼ်ႉၽႂ်လႄႈ ဢမ်ႇလႆႈယူႇတႂ်ႈဢမ်းၼၢတ်ႈၽႂ်မႃးတႅပ်းတတ်း။ ဢမ်ႇလူဝ်ႇၶတ်းၸႂ်ႁႂ်ႈၵူၼ်းၵေႃႉၼိုင်ႈႁၵ်ႉ၊ ၶတ်းၸႂ်ႁႂ်ႈပဵၼ်ၵူၼ်းလီၵူၺ်းလႄႈ ပဵၼ်ၵူၼ်းလီၼႆႉ ၽီႁၼ်ၽီႁၵ်ႉ ၵူၼ်းႁၼ်ၵေႃႈၵူၼ်းႁၵ်ႉၶႃႈ ပီႈၼွင်ႉႁဝ်းၶဝ်။ ဢမ်ႇလူဝ်ႇၶတ်းၸႂ်သပ်းလႅင်းၼႄၽႂ်ယူႇၵူႈလွင်ႈၵူႈတၢင်း၊ ၵွပ်ႈဝႃႈၵူၼ်းၵေႃႉဢၼ်ႁဝ်းယုမ်ႇယမ် ၵူၼ်းၵေႃႉဢၼ်မၼ်းယုမ်ႇယမ်လႄႈပွင်ႇၸႂ်ပၼ်ႁဝ်းၼၼ်ႉ ၶဝ်တိုၼ်းတေပွင်ႇၸႂ်ပၼ်ႁဝ်း လူၺ်ႈဢမ်ႇတၢပ်ႈလူဝ်ႇတုၵ်းယွၼ်းလႄႈ ဢမ်ႇတၢပ်ႈလူဝ်ႇသပ်းလႅင်းဢီႈသင်ပၼ်ၶဝ်။ ၸွင်ႇၸႂ်ႈၶႃႈ။ သၢႆလႅတ်ႇၼႆႉ မၼ်းဢမ်ႇလိူၵ်ႈၵူၼ်းမီးၵူၼ်းၽၢၼ်၊ မၼ်းထွင်ႇပၼ်သၢႆလႅင်းတႃႇၵူၼ်းႁဝ်းၵူႈၵေႃႉ ၽဵင်ႇၵၼ်ယူႇ။ ယွၼ်ႉၼၼ်လႄႈ ႁဝ်းၵေႃႈၸႂ်ႉၸၢတ်ႈပၢၼ် ႁႂ်ႈမီးၽွၼ်းလီ တွၼ်ႈတႃႇတူဝ်ၵဝ်ႇ ယဝ်ႉၵေႃႈ ၵူၼ်းတင်းၼမ်သေၵမ်း ၼႆၼၼ်ႉၶႃႈ။ ၸႂ်လဵၵ်ႉ ၸႂ်တူၵ်း ၸႂ်ပိဝ် ၸႂ်ဢမ်ႇၼိမ် ပီႈၼွင်ႉၶဝ် ၸွင်ႇၵႆႉဝူၼ်ႉယူႇၼေႃႈ။ ပေႃးၼၼ် လူလိၵ်ႈ လွင်ႈၶွင်ႉၶႂၢမ်းၸႂ်ၼၼ်ႉၵေႃႈ တေႁၢႆၵႂႃႇ လူၺ်ႈလွင်ႈဢၼ်ဢမ်ႇတၼ်းၽၢင်ႉမႅၼ်ႈ ဢမ်ႇၼၼ်ၵေႃႈ ထွမ်ႇၽဵင်းၵႂၢမ်း ထွမ်ႇထမ်ႇမတြႃး ႁဝ်းဢမ်ႇတၼ်းလႆႈဝူၼ်ႉဢီႈသင်ယဝ်ႉၶႃႈ။ ၵူၺ်းၵႃႈ လူဝ်ႇလႆႈၵႂႃႇထွမ်ႇထမ်ႇမတြႃး ထွမ်ႇၽဵင်းၵႂၢမ်း ဢၼ်တီႈမၼ်းပၼ်ႁႅင်းၸႂ် ဝူၼ်ႉ ယႃႇပေပၼ်မၢႆထွၼ်ၼၼ်ႉၼႃႇၼေႃႈ၊ လူဝ်ႇလႆႈဝူၼ်ႉမၢႆလေႃးႁႂ်ႈၼႆ မၢႆပွၵ်ႇ ၶိတ်းပွၵ်ႇ ႁဵတ်းသင်လႄႈၼႆႉ ၽႂ်သိူဝ်ၸႂ်တူၵ်းၸႂ်လဵၵ်ႉယူႇၵေႃႈ ၵမ်းမႃး ႁဝ်းၼႆႉပဵၼ်ၵူၼ်းၽၢၼ်ၵူၺ်း ႁဵတ်းၼႆတိၵ်းတိၵ်း တႄႉမၼ်းၵေႃႈတေၼိုင်ႈၶႅၼ်း တေၵႂႃႇတဵၵ်းႁႂ်ႈတူဝ်ၸဝ်ႈၵဝ်ႇၸူမ်လိူဝ်သေၼၼ်ႉထႅင်ႈၵေႃႈ ဝႃႈၼၼ် ၽဵင်းၵႂၢမ်းၵေႃႈလမ်ႇလွင်ႈ တွၼ်ႈတႃႇတေမႃးယူတ်းယႃၸႂ်ၶႃႈ ပီႈၼွင်ႉႁဝ်းၶဝ်။ ယုမ်ႇယမ်ဝႃႈၼႆၶႃႈ တေပဵၼ်ၶူဝ်းတွၼ်ႈလီလီ တွၼ်ႈတႃႇပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းယူႇ ဢမ်ႇၼမ်ၵေႃႈဢေႇယူႇၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶဝ် ယိင်းမေႃၶၢဝ်ၼူၼ်း ၶႂ်ႈတွၼ်ႈပၼ်ပီႈၼွင်ႉၶဝ်ၼၼ်ႉၼႆႉ ႁႂ်ႈႁပ်ႉဢဝ်လွင်ႈဢၼ်လီၶႃႈၼႃႇ၊ လွင်ႈဢၼ်ဢမ်ႇလီ ယႃႇပေႁပ်ႉဢဝ်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်။ ၵူၼ်းၵေႃႉဢၼ်ယူႇတီႈၵႆလႄႈသင် ယူႇတီႈၸမ်လႄႈသင် ဢၼ်ၸွမ်းပၼ်ႁႅင်းၸႂ် ဢုပ်ႇႁႂ်ႈလႆႈမီးလွင်ႈယုမ်ႉလႆႈၶူဝ် ၸီႉၼႄပၼ်တၢင်းႁၼ်ထိုင်မႃး မူၼ်ႉမႄးၸွႆႈထႅမ်ၵူႈၸိူဝ်ႉၸိူဝ်ႉ တွၼ်ႈတႃႇႁဝ်းၶႃႈၼၼ်ႉၼႆႉ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယွၼ်ႉပိူဝ်ႈသင်လႃႇၼႆ သင်ၸိူဝ်ႉဝႃႈႁဝ်းၶႃႈလၢတ်ႈၵႂႃႇ ဢမ်ႇမီးသဵင်တုမ်ႉတွပ်ႇဢီႈသင် ဢမ်ႇမီးသဵင်တုမ်ႉယွၼ်ႈဢီႈသင်မႃးၼၼ်ႉၼႆၸိုင် ဢၼ်ဢမ်ႇၶႂ်ႈႁဵတ်းသေတႃႉၵေႃႈ တိုၼ်းတေလႆႈႁဵတ်းၵႂႃႇယူႇ။ ၵူၺ်းၵႃႈ မၼ်းတေတိူဝ်းမႃးထႅင်ႈဢိတ်းၼိုင်ႈ သင်ၸိူဝ်ႉဝႃႈ မိူၼ်ၼင်ႇဢီးမူၵ်ႉၶၢဝ်ၼူၼ်းၵႆႉဝႃႈၼႃႇ ၽႂ်ထွမ်ႇယူႇၶႃႈ ၼဵၵ်းမႃးပၼ်ဢၼ်ၼႆႉ လိုဝ်သူင်ႇမႃးပၼ်ၼႆႉၼႆ ပွင်ႇဝႃႈမီးသဵင်တုမ်ႉတူဝ်ႈတွပ်ႇ တုမ်ႉယွၼ်ႈမႃးပၼ်ၼႆၸိုင် မၼ်းပဵၼ်ႁႅင်းၸႂ် တွၼ်ႈတႃႇႁဝ်းၶႃႈႁဵတ်းၵၢၼ် တွၼ်ႈတႃႇႁဝ်းၶႃႈမႃးလၢတ်ႈဢုပ်ႇပၼ်ပီႈၼွင်ႉႁဝ်းၶဝ် ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶဝ် ၶႂ်ႈလႆႈလွင်ႈလီၵေႃႈ လူဝ်ႇလႆႈတႅမ်ႈတွပ်ႇမႃးပၼ်လွင်ႈလီ ထၢမ်မႃးလွင်ႈလီ၊ ၶႂ်ႈလွင်ႈဢၼ်ဢမ်ႇလီ ပီႈၼွင်ႉၶဝ်ၵေႃႈ တေလႆႈလွင်ႈဢၼ်ဢမ်ႇလီၵႂႃႇ။ ယွၼ်ႉပိူဝ်ႈၼၼ် မၢင်ၵေႃႉၼႆႉ မိုဝ်းၼႆႉႁၢႆႉၼႃႇ တီႈလူင်ႉတီႈလၢႆႉ ၶႂ်ႈတႅမ်ႈသင်ၵေႃႈတႅမ်ႈ တေၵႂၢမ်းတူၺ်း တေႁဵတ်းမၼ်းတူၺ်း လွင်ႈတၢင်းၸိူဝ်းၼႆႉၼၼ်ႉၼႆႉ ပေႃးဝႃႈတူဝ်ႁဝ်းဢမ်ႇၵဵၵ်ႈၸိူင်ႉၼၼ် ႁဝ်းၵေႃႈယႃႇပေၵႂႃႇႁဵတ်းတီႈပိူၼ်ႈ ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ် ဢဝ်လွင်ႈလီ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် မိူဝ်ႈၼႆႉၼႆႉ ဝူၼ်ႉလီ သွၼ်လီ ယဝ်ႉၵေႃႈ ႁဵတ်းလွင်ႈလီၵႂႃႇ ၵူႈဝၼ်းဝၼ်းသေၵမ်းၼႆ ပီႈၼွင်ႉၶဝ် ယုမ်ႇယမ်ဝႃႈ တေႁဵတ်းလႆႈယူႇၶႃႈၼႃႇ။ ယဝ်ႉၵေႃႈ ယုမ်ႇယမ်ဝႃႈ ႁဵတ်းလႆႈႁူဝ်ပၢၵ်ႇတဵမ် ပူၼ်ႉႁူဝ်ပၢၵ်ႇမၼ်းၵမ်းလဵဝ်ၶႃႈ။ ယွၼ်ႉပိူဝ်ႈဝႃႈ ပီႈၼွင်ႉတႆးႁဝ်းၶႃႈၼႆႉ မီးၸႂ်မဵတ်ႉတႃႇၵရုၼႃႇ မေႃယိုၼ်ႈ မေႃၸွႆႈထႅမ်ပၼ်ၵၼ် ၼႆၼၼ်ႉၶႃႈ။ ၵူၺ်းၵႃႈ ယႃႇပေလႃႈလီၵႂႃႇယိုၼ်ႈပၼ် ၵူၼ်းဢၼ်ယွၵ်ႇလႅၼ်ႁဝ်းၶႃႈ ၵူၼ်းဢၼ်တီႈၵပ်းသိုပ်ႇၾူၼ်းမႃး လူၺ်ႈလွင်ႈတၢင်းဢမ်ႇၸိုဝ်ႈဢမ်ႇၸႂ်ႈ ၸိူင်ႉၼင်ႇၼႆၶႃႈၼႃႇ။ ယွၼ်ႉပိူဝ်ႈၼၼ် ဢဝ်ဝႆႉၽၢၵ်ႇဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ်သေ ႁႂ်ႈမီးၸႂ်မေႃယူႇမေႃၵိၼ် ဝႆႉၸႂ်သမႃႇထိ တင်ႈမၼ်ႈၵၼ် ၵူႈၵေႃႉၵူႈၵူၼ်းလႄႈ ႁႂ်ႈလႆႈပဵၼ်ၵူၼ်းလီၵူၼ်းလႅၼ်ႇ ၵတ်ႉၶႅၼ်ႇၵူႈသမ်ႇသႅၼ်းပိူင် ၼႆၼၼ်ႉၶႃႈ။ ႁႂ်ႈၵႃႉဢွင်ႇၶၢႆမၢၼ်ၵၼ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၶႃႈ ယိင်းမေႃၶၢဝ်ၼူၼ်း ၽၢတ်ႇယၢၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်း ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၶႃႈၼႃႇ။ ၽၢတ်ႇယၢၼ်မိူဝ်းတင်းၽဵင်းၵႂၢမ်း ဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးလႄႈ ၽဵင်းၵႂၢမ်းဢၼ်ယွၼ်းၵၼ်ၶဝ်ႈမႃး မၢင်ႁူဝ် ဢမ်ႇတၼ်းပိုတ်ႇၼၼ်ႉၼႆၵေႃႈ ယွၼ်းၼွမ်းယႂ်ႇၼမ်သေ ၶၢဝ်မေႃၶၢဝ်ၼူၼ်း ၽၢတ်ႇယၢၼ်မိူဝ်းၵွၼ်ႇၶႃႈ။ ၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ လပ်းသိူင်ႇၼင်ႇပိူၼ်ႈၼူၼ်းၼူၺ်း ၶီၸႂ်ယွၼ်ႉၸၢတ်ႈပၢၼ်ဢွၼ်ႇပီႈႁဝ်း။ လူင်မွၵ်ႇႁွမ်ႁူၺ်ၵီႈလမ်းသူႇ ၵၢင်ၸႂ်ပီႈၶဝ်ယွၼ်းပီႈဢဝ်ၵေႃႈၼူၼ်းၼူၺ်း ၶၢၼ်ၸႂ်ယွၼ်ႉၸၢတ်ႈပၢၼ်ဢမ်ႇမိူၼ်ၵၼ်။ ဢေႃႈ သၢဝ်ၼွင်ႉၼူၼ်း ၵူၼ်းႁၢင်ႈလီ ၵမ်ႈပၢၼ်သွင်ႁႃၼႆႉ ပေႉမႃးၵိၼ်ၸႂ် ၽၢၼ်မိူၼ်ပီႈႁဝ်းၼႆႉ ၼူၼ်းၼွင်ႉဢိူၺ်း ၽူဝ်ပျေႃႇသႅင်ငိုၼ်းၶမ်း ဢမ်ႇလႆႈတိုဝ်းႁွႆး တႃမၼ်းမႆႈၸွမ်းၼူၼ်း တေႁဵတ်းၸိူင်ႉႁိုဝ်။ သင်ဝႃႈပီႈႁဝ်းမိူဝ်းတွင်ႈထၢမ် ၵူဝ်ပေႃႈမႄႈၼူၼ်း တေဢမ်ႇၽွမ်ႉၸၢႆးလႆႈ ၵူဝ်ပီႈလႄႈၼူၼ်း လႆႈပဵၼ်ၵႂႃႇပၢၼ်သွင်။ ၶိင်ႇမိူဝ်ႈပိူၼ်ႈၼွၼ်းၶိုၼ်းလိုၵ်ႉယဵၼ် ႁိုဝ်တေပဵၼ်လပ်းသိူင်ႇၼင်ႇပိူၼ်ႈၼူၼ်းၼူၺ်း ၶီၸႂ်ယွၼ်ႉၸၢတ်ႈပၢၼ်ဢွၼ်ႇပီႈႁဝ်း။ လူင်မွၵ်ႇႁွမ်ႁူၺ်ၵီႈလမ်းသူႇ ၵၢင်ၸႂ်ပီႈၶဝ်ယွၼ်းပီႈဢဝ်ၵေႃႈၼူၼ်းၼူၺ်း ၶၢၼ်ၸႂ်ယွၼ်ႉၸၢတ်ႈပၢၼ်ဢမ်ႇမိူၼ်ၵၼ်။ ဢေႃႈ သၢဝ်ၼွင်ႉၼူၼ်း ၵူၼ်းႁၢင်ႈလီ ၵမ်ႈပၢၼ်သွင်ႁႃၼႆႉ ပေႉမႃးၵိၼ်ၸႂ် ၽၢၼ်မိူၼ်ပီႈႁဝ်းၼႆႉ ၼူၼ်းၼွင်ႉဢိူၺ်း ၽူဝ်ပျေႃႇသႅင်ငိုၼ်းၶမ်း ဢမ်ႇလႆႈတိုဝ်းႁွႆး တႃမၼ်းမႆႈၸွမ်းၼူၼ်း တေႁဵတ်းၸိူင်ႉႁိုဝ်။ သင်ဝႃႈပီႈႁဝ်းမိူဝ်းတွင်ႈထၢမ် ၵူဝ်ပေႃႈမႄႈၼူၼ်း တေဢမ်ႇၽွမ်ႉၸၢႆးလႆႈ ၵူဝ်ပီႈလႄႈၼူၼ်း လႆႈပဵၼ်ၵႂႃႇပၢၼ်သွင်။ ဢေႃႈ သၢဝ်ၼွင်ႉၼူၼ်း ၵူၼ်းႁၢင်ႈလီ ၵမ်ႈပၢၼ်သွင်ႁႃၼႆႉ ပေႉမႃးၵိၼ်ၸႂ် ၽၢၼ်မိူၼ်ပီႈႁဝ်းၼႆႉ ၼူၼ်းၼွင်ႉဢိူၺ်း ၽူဝ်ပျေႃႇသႅင်ငိုၼ်းၶမ်း ဢမ်ႇလႆႈတိုဝ်းႁွႆး တႃမၼ်းမႆႈၸွမ်းၼူၼ်း တေႁဵတ်းၸိူင်ႉႁိုဝ်။ သင်ဝႃႈပီႈႁဝ်းမိူဝ်းတွင်ႈထၢမ် ၵူဝ်ပေႃႈမႄႈၼူၼ်း တေဢမ်ႇၽွမ်ႉၸၢႆးလႆႈ ၵူဝ်ပီႈလႄႈၼူၼ်း လႆႈပဵၼ်ၵႂႃႇပၢၼ်သွင်။ ၽၼ်ႁၢင်ႈလီမိူဝ်ႈဝႃးၼၼ်ႉ လႅၵ်ႈပဵၼ်လၢႆးပဵၼ်ၽၼ်ႁၢင်ႈၸႃႉယဝ်ႉ ၽၼ်ႁၵ်ႉႁဝ်း သီၸိုၼ်ႈၶၢဝ်ဢၼ်လီမႃး လႅၵ်ႈပဵၼ်လၢႆးပဵၼ်သီလမ် ဢဝ်မိုဝ်းတၼ်းလပ်းသိင်ႇယဝ်ႉ လွင်ႈၶီႈမႆႈၼႆႉ รับฟังข่าวต้นชั่วโมง 11 นาฬิกา กับนฤนาถ แข็งขัน